မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 6 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သဵင်ၵွင်ႈတႅၵ်ႇ တၢင်းပွတ်းတွၼ်ႈလႅၼ်လိၼ်။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလွင်ႈပိုတ်ႇတိုၵ်းၵၼ် ဝူင်ႈၵၢင်ၾၢႆႇတၢင်းသိုၵ်းထႆး လႄႈတင်း ၵူၼ်းတေႃႉယႃႈၼႆၶႃႈဢေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ဢွၵ်ႇလဵပ်ႈယၢမ်းၼႂ်းပိုၼ်ႉတီႈဢိူင်ႇမႃႇလိၵႃႇ ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇၼႆၶႃႈ။ မိူဝ်ႈၽွင်းတီႈတိုၵ်ႉႁဵတ်းသၢင်ႈၼႃႈၵၢၼ်ယူႇၼၼ်ႉၼႆ ႁူပ်ႉထူပ်းႁၼ်ၵူၼ်းၸၢႆးမွၵ်ႈ သၢမ်ထိုင်ႁႃႈၵေႃႉၼႆႉ ပႆၶဝ်ႈမႃးၸွမ်းသဵၼ်ႈတၢင်းသၽႃႇဝ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၼႄသၢႆငၢႆငဝ်းလၢႆး ႁဵဝ်ႇၵေႃႈ ႁႂ်ႈၸိူဝ်းၶဝ်ၵိုတ်းပိုတ်ႇဢႃႈ ယွၼ်းၵူတ်ႇထတ်းတူၺ်း။ ၵူၺ်းၵႃႈဝႃႈ ၸိူဝ်းၶဝ်ၼၼ်ႉသမ်ႉၼႆ ဢဝ်တင်းၵွင်ႈ ႁဵဝ်ႇၵေႃႈ ယိုဝ်းသႂ်ႇတီႈၽူႈမီးပုၼ်ႈၽွၼ်းၶဝ်လႄႈၼႆ ထိုင်တီႈႁဵတ်းႁႂ်ႈမီးလွင်ႈပိုတ်ႇတိုၵ်းၵၼ်ၼႆႉ ႁိုင်မွၵ်ႈ 5 မိၼိတ်ႉ ၸိူဝ်းၼႆႉ ႁဵတ်းၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ လွတ်ႈၽေးၸိူင်ႉၼႆဢေႃႈ။ တွၼ်ႈတႃႇၵူၼ်းဢၼ်တေႃႉယႃႈၶဝ်ၼၼ်ႉတႄႉၵေႃႈ ၶဝ်ၵေႃႈဢဝ်တိုဝ်ႉတၢင်းတီႈၶဝ်လူင်ႉလႅၼ်ႇၼႂ်းပိုၼ်ႉတီႈ ၾၢႆႇၼိုင်ႈၵေႃႈ ႁမ်ႉလပ်းသိင်ႇႁၼ်ၼႃႇၼေႃႈ ၵေႃႈပၢႆႈၵႂႃႇလႆႈၸိူင်ႉၼႆ။ ၶၢဝ်းယၢမ်းသိုပ်ႇမႃး မိူဝ်ႈ 5 မူင်းၶိုင်ႈၵၢင် ၼႂ်းဝၼ်းထီႉ 31 လိူၼ်ထူၼ်ႈ 5 ၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၶဝ်ႈၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းထႅင်ႈသေ ႁူပ်ႉထူပ်းႁၼ် ထူင်ၸၢၼ်ႈဢၼ်ၶဝ်ဢဝ်မႃးႁဵတ်းပဵၼ်ဢသၢင်ႇပဵၼ်ပိူဝ်ႉ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ။ သွင်ထူင်တၢင်းၼႂ်းမၼ်းၼႆႉ ႁူပ်ႉထူပ်းႁၼ် ယႃႈမဝ်းၵမ်ၶႃႈ။ တင်းသဵင်ႈတင်းမူတ်းၼႆႉၵေႃႈ တေမီးယူႇမွၵ်ႈ 300,000 မဵတ်ႉလႄႈ ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ မိၵ်ႈမၢႆမၼ်းၼႆႉတႄႉၵေႃႈ ပဵၼ် Y1 ၸိူင်ႉၼႆ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်ယႃႈၸိူင်ႉၼႆ ဢၼ်ၵူတ်ႇထတ်းထူပ်းႁၼ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈမႄႈဢၢႆး ပိူဝ်ႈတႃႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ႁဵဝ်ႇၵေႃႈ ၶပ်းၶိုင်ၵၢၼ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ One Day Today လႄႈတင်း မႄႈသၢႆ ၽရႅတ်ႉ တႅမ်ႈတၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 1 လိူၼ်ထူၼ်ႈ 6 ၼႆၶႃႈၼေႃႈ။ ၶဝ်ႈမႃးလိူၼ်မႂ်ႇထႅင်ႈယဝ်ႉ ႁဵတ်းၸိူင်ႉၼႆၶႃႈ။ AI ဢေႃႈ ဢၼ်တီႈ ၸႂ်ႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၵႃႈပၢၼ်မိူဝ်ႈလဵဝ် AI ၼႆႉၵေႃႈ ၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈမႃးတႄႉတႄႉ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ ႁႂ်ႈၵၢမ်ႇလီၵၼ်ၵူႈၵေႃႉသေၵမ်းၼႆၶႃႈ။ ဢေႃႈၶႃႈ ႁႂ်ႈမိူၼ်ၵၼ်ၶႃႈ။ မိူဝ်ႈၼႆႉၼေႃႈ မိူဝ်ႈၼႆႉပဵၼ်ဝၼ်းထီႉ 1 ၼႆၶႃႈၼႃႇ ၵေႃႈယွၼ်းႁႂ်ႈပီႈၼွင်ႉႁဝ်းၶဝ် ၵၢမ်ႇလီၵၼ်ၵူႈၵေႃႉသေၵမ်းၼႆ။ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၸၢမ်းၵၢမ်ႇ လွင်ႈထီႇလႄႈၸိူင်ႉၼႆ မိူဝ်ႈလဵဝ်ၼႆႉၵေႃႈ မီးလွင်ႈလီၾၢင်ႉထႅင်ႈယဝ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉ ပိူၼ်ႈတေတိူဝ်းၶဵင်ႈၶႅင်ၵူတ်ႇထတ်း လွင်ႈတေႃႇလွင်ႈလွင်ႈ ၼိူဝ်ဢွၼ်ႊလၢႆႊ ၼိူဝ်သိုဝ်ႇတူင်ႇၵူၼ်း ဝႃႈသင်ဝႃႈၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်ၵႆႉတႅမ်ႈတၢင်ႇလွင်ႈထီႇ လွင်ႈသိုဝ်ႉၶၢႆလွင်ႈထီႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ လၢႆးႁူဝ်ယွႆႈယႅမ်ႈမၼ်းတႄႉၵေႃႈ ၵမ်းၶၢဝ်းတေဢဝ်မႃးပိုၼ်ၽႄႈပၼ်ထႅင်ႈၵမ်းၼိုင်ႈၼႆၶႃႈ။ ၵူၺ်းၵႃႈ သင်ၸိူဝ်ႉၼင်ႇပီႈၼွင်ႉႁဝ်းၶဝ် ၶႂ်ႈၸၢမ်းၵၢမ်ႇႁဵဝ်ႇၵေႃႈ သိုဝ်ႉဝႆႉထီႇတီႈလူင်ပွင်ၸိုင်ႈၼႆတႄႉၵေႃႈ မၼ်းပဵၼ်သင်ၶႃႈ။ မၼ်းတေမီးထီႇလူင်ပွင်ၸိုင်ႈ ယဝ်ႉၵေႃႈ မၼ်းတေမီးထီႇ ၶဝ်ႁွင်ႉဝႃႈ ဢၼ်ယူႇပႃႈတႂ်ႈလိၼ်ၼႆႉ လႄႈၸိူဝ်းၼႆႉ မၼ်းမီးလၢႆမဵဝ်းၼၼ်ႉၼႃႇၼေႃႈ။ ဢေႃႈ ႁဵတ်းၼႆ မၼ်းသမ်ႉတေမႃးလိင်ႉ မႃးၵွင်ႉ မႃးၵဵဝ်ႇၵၼ်တင်း ပၢၼ်ႇယေးငိုၼ်း။ မၢင်ၵေႃႉၼႆႉ ပေႃးဝႃႈသိုဝ်ႉထီႇဢၼ်ယူႇတႂ်ႈလိၼ်ယဝ်ႉ ႁဵတ်းၸိူင်ႉၼႆႁဵဝ်ႇၵေႃႈ လွႆးငိုၼ်းၵႂႃႇသူႇၸူး လွႆးငိုၼ်းပၼ်ၶဝ် လွႆးငိုၼ်းၸၢႆႇၵႃႈမၼ်းႁဵတ်းၼႆ။ ပေႃးဝႃႈႁဝ်းၶႃႈမီးလွင်ႈၵပ်းသိုပ်ႇ လွႆးၸူး ဢၼ်ပဵၼ်ပၢၼ်ႇဢၵွင်ႉၶွင်ၵူၼ်းၶၢႆထီႇၶဝ်သင်ႁႃႉၼႆ ဢမ်ႇသင်ထုၵ်ႇပၢၼ်ႇဢၵွင်ႉႁဝ်းၶႃႈၼၼ်ႉ ၸၢင်ႈၺႃးပိၵ်ႉႁဵတ်းၼႆဢေႃႈ။ ၵမ်းတေမီးလွင်ႈႁူဝ်ယွႆႈယႅမ်ႈမၼ်းၶႃႈၼႃႇ ဢၼ်ၼႆႉ။ မႃးထႅင်ႈၶႃႈ မႂ်ႇသုင်ဝၼ်းလိူၼ် 7 မူၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ ဢေႃႈၶႃႈ။ မႃးထႅင်ႈၶႃႈ ပေႃးပႃႈသႅၵ်းလွင်ႈလုၵ်ႈၼႆႉပဵၼ်ႁိုဝ်ၵေႃႈ ဢမ်ႇၸၢင်ႈပဵၼ်လႆႈ ဢမ်ႇၸၢင်ႈပွႆႇပႅတ်ႈလႆႈၶႃႈ။ ဢေႃႈ ၶႂ်ႈဝႃႈၼႆ ပေႃးဝႃႈပဵၼ်လွင်ႈလုၵ်ႈၼႆႉတႄႉ ဢမ်ႇၸၢင်ႈပွႆႇၽႃႈလႆႈၼႆၼေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈမီးၸွမ်းမီးၸေးၶႃႈၼေႃႈ။ မႄႈဢၼ်ႁၵ်ႉလုၵ်ႈလၢင်းၵေႃႈမီး မႄႈဢၼ်ပွႆႇၽႃႈလုၵ်ႈလၢင်းၵေႃႈမီး မႄႈဢၼ်ဢဝ်လုၵ်ႈဢွၼ်ႇလဵၵ်ႉ လွၼ်ႉလႅင် ပွႆႇထိမ်ႈပႅတ်ႈၼႂ်းထိူၼ်ႇၼႂ်းပႃႇၵေႃႈမီး။ ၽူႈလႂ်ၽႂ်ၺႃးၵူၼ်းလီၵူၼ်းငၢမ်းၵေႃႈ သွၼ်မႃးၵၢမ်ႇလီယဝ်ႉၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်သၢႆမွၵ်ႇႁွမ် ယူႇတီႈသီႇပေႃႉသေ ထွမ်ႇယူႇၶႃႈ။ ယွၼ်းႁႂ်ႈယူႇလီလွတ်ႈၽေးၶဵၼ်သေၵမ်းဢေႃႈၶႃႈ။ ယိၼ်းၸူမ်းလႆႈၶႃႈ။ မႂ်ႇသုင်ၵၢင်ၼႂ်ၸဝ်ႉၶႃႈ ထွမ်ႇယူႇတီႈဝၢၼ်ႈၼႃးၵူင်းဢေႃႈၶႃႈ။ မႂ်ႇသုင်ၶႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈမိူင်းတႆးပွတ်းႁွင်ႇ တီႈဝဵင်းၼမ်ႉၶမ်းၼႆႉၵေႃႈ ဢလူဝ်း ပဵၼ်ၸႂ်ဢမ်ႇလီတႄႉတႄႉၶႃႈၼေႃႈ။ ၸႂ်ၶေႃးဢမ်ႇလီတႄႉတႄႉၶႃႈဢေႃႈ။ ၵူၼ်းယိင်းမဵဝ်းၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းသတ်းၼႆဝႃႇ ၼႆဝႃႇ။ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈ မႄႈဢဝ်လုၵ်ႈ 8 လိူၼ် ထိမ်ႈပႅတ်ႈတီႈၼႂ်းပႃႇၼႆႉၼေႃႈ ႁႂ်ႈမီးလုၵ်ႈပဵၼ်လၢႆၵေႃႉၶႃႈၼေႃႈ။ ဢမ်ႇၸၢင်ႈဝႃႈႁိုဝ်တႄႉၶႃႈၼႃႇ။ မႃးထႅင်ႈၶႃႈ ပႂ်ႉတူၺ်းလႃႈ ၽူႈယႂ်ႇၵေႃႈ တေဢမ်ႇလွတ်ႈ ၸႃးၽႅၼ်ႉလႅၼ်ၵိၼ် ၶဝ်ႈမႃးယူႇမိူင်းတႆးႁဝ်း ပေႃးလႆႈသုမ်းၼႃႇယဝ်ႉ ဢေႃႈ ဝႃႈၼၼ်ႁႃႉ။ ဢေႃႈ ၸႃးၽႅၼ်ႉၼႆႉ လီၵူဝ်တႄႉတႄႉၶႃႈၼႃႇ လီၵူဝ်လီၾၢင်ႉတႄႉတႄႉၶႃႈဢေႃႈ။ မိူဝ်ႈတႄႇတႄႇမၼ်းတႄႉၵေႃႈ မၼ်းတေႁဵတ်း မၼ်းဢသင်မိူၼ်ၸိူင်ႉလီႁဵတ်းၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈၶဝ်ၶဝ်ႈမႃးယူႇတီႈၼႂ်းပိုၼ်ႉတီႈႁဝ်းယဝ်ႉၼႆ မိူၼ်ၸိူင်ႉၼင်ႇ ၸဝ်ႈႁိူၼ်းၶဝ် ၸဝ်ႈႁွင်ႈၶၢတ်ႈၶဝ်လႄႈ ၸိူဝ်းၼႆႉၼေႃႈ ၶဝ်ၵေႃႈမီးၵူၼ်းမႃးၶၢတ်ႈယူႇတီႈႁွင်ႈတီႈႁိူၼ်းၶဝ် လႆႈၵႃႈယႂ်ႇၶၼ်လူင် ပေႃႈၵႃႉမႄႈၶၢႆၼႆႉၵေႃႈ လႆႈၶၢႆၶူဝ်းလီဝႃႈ မၼ်းၵေႃႈလီၼႂ်းတွၼ်ႈၼႆႉ မၼ်းလီပေႃးတွၼ်ႈတွၼ်ႈၼိုင်ႈၵူၺ်း။ ၵူၺ်းၵႃႈ ပေႃးဝၼ်းၼိုင်ႈမႃးၼႆ ပေႃးဝႃႈၶဝ်လႅၼ်ၵႂႃႇလႅၼ်မႃးၼႆ မၼ်းၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈၼႆ မၼ်းႁႅင်းလိူဝ်သေ ၽွၼ်းႁၢႆႉၼႆ မၼ်းၼမ်လိူဝ်သေၽွၼ်းလီၼႆ ၶႃႈတႄႉၵေႃႈ လႆႈႁၼ်ၽူႈႁူႉၶဝ်ပၢႆးၼႄဝႆႉ ႁဵတ်းၸိူင်ႉၼၼ်ၼႆၶႃႈဢေႃႈ။ ယွၼ်ႉဝႃႈၶဝ်ၼႆႉၵေႃႈ သမ်ႉမႃးပဵၼ်ၸုမ်းလႅၼ်ယဝ်ႉၶႃႈလႄႈၼေႃႈ။ မၼ်းမီးၸိူင်ႉၼႆဝႃႈၼႃႇ ၵူၼ်းမၢင်ၵေႃႉၼႆႉ ပေႃးဝႃႈၶဝ်လႅၼ်ၼႆ ၶဝ်ဢမ်ႇဝႆႉၽႂ်ဝႃႈ ၶဝ်တေလႅၼ်ၵူၼ်းႁိမ်းၸမ်ၶဝ် လႅၼ်ၵႂႃႇလႅၼ်မႃး မၼ်းပဵၼ်ၼႃႈၵၢၼ်ၶွင်ၶဝ်ၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ပေႃးဝႃႈပဵၼ်လႆႈတႄႉၵေႃႈ ယႃႇပေပၼ်ၶဝ်ႈမႃးၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်းၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ ပိူၼ်ႈတႄႉၵေႃႈ ၼႄႉၼမ်းၸိူင်ႉၼႆၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈၵျွၵ်ႉမႄးသေ ထွမ်ႇၶၢဝ်ႇၼွင်ႉသၢႆမွၵ်ႇႁွမ် ယူႇၵူႈဝၼ်းၶႃႈ။ ယွၼ်းႁႂ်ႈသဵင်ၶၢဝ်ႇသၢႆမွၵ်ႇႁွမ် ယိၼ်းယၢဝ်းၵႂႃႇၶၢဝ်းႁိုင်သေၵမ်း။ ဢေႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ။ မေႃလၢတ်ႈမေႃပၼ်ႁႅင်းတႄႉၶႃႈၼေႃႈ ၵေႃႈတေၶတ်းၸႂ်ၼႆၶႃႈ။ မႃးထႅင်ႈၶႃႈ ႁဝ်းၵေႃႈၸိုဝ်ႈၵိၼ် တႄႇဝႃႈ ပေႃးႁဵၼ်းၸိူင်ႉၼႆယဝ်ႉ ဢမ်ႇႁတ်းၵိၼ်ယဝ်ႉၼႆဝႃႈ။ ၼၼ်ႉယဝ်ႉၶႃႈၼေႃႈ။ လီဢဵတ်းလူပိူၼ်ႈၼႃႇၼႆၶႃႈဢေႃႈ။ ပေႃးဝႃႈႁဝ်းမႃးတူၺ်းတၢင်းၵိၼ်တၢင်းယမ်ႉၼႆႉ ၽၵ်းယိူဝ်ႈၼၢင်းၶဵဝ် မၼ်းၵေႃႈမီးၽွၼ်းလီၶႃႈၼေႃႈ။ မီးၽွၼ်းလီတင်းၼမ်ၼႆၶႃႈၼႃႇ။ မၢင်ၵေႃႉၼႆႉ ၵိၼ်ၽၵ်းယိူဝ်ႈၼၢင်းၶဵဝ်ၵေႃႈ ဢမ်ႇၵိၼ်တူဝ်သတ်းယဝ်ႉ ဢဵတ်းလူပိူၼ်ႈၼႃႇလႄႈ ၸိူင်ႉၼႆၼႃႇ။ မႃးထႅင်ႈၶႃႈ မၼ်းႁဵတ်းၺႃးၵူၼ်းသူႇတေႃႇၵွင်း ၼၼ်ႉဝႃႈ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၸၢႆးၵေႃႉၼိုင်ႈၼေႃႈ ၵႂႃႇႁဵတ်းတီႈပိူၼ်ႈ ၽိူဝ်ႇဝႃႈႁေႃႈၵႃးတေပၢႆႈ ဢဝ်ၵႃးၵႂႃႇၽႂ်သႂ်ႇၵႃးလူင် ႁႂ်ႈသဵင်ႈၵႂႃႇၸွမ်းၼႆ။ မၢင်ပွၵ်ႈမၢင်လႂ်ၼႆႉ ဢမ်ႇယုမ်ႇၵေႃႈ ဢမ်ႇလီယုမ်ႇၶႃႈၼေႃႈ လွင်ႈၸိူင်ႉၼႆၼႆႉၶႃႈၼႃႇ။ ၶႆႇပွမ်ယူႇဝႃႈ ဢေႃႈ ၼၼ်ႉၼႆႉ ပေႃးဝႃႈႁၼ်ၺႃးၶႆႇသီမၼ်းလၢၵ်ႇလၢၵ်ႇလၢႆးလၢႆး ဢွၵ်ႇမႃးသီႇၵမ်ႇၼႆ ၸိူင်ႉၼႆၼႆႉ ယႃႇပေလႃႈလီၵိၼ် မၼ်းၸၢင်ႈပဵၼ်ၽေးၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶႄႇၼႆႉ ဢမ်ႇဝႃႈလွင်ႈလႂ် ပဵၼ်ဢၼ်တိူဝ်ႉၶိူၵ်ႈပိူၼ်ႈလၢႆလၢႆဝႃႈ။ ဢေႃႈ မိူဝ်ႈလဵဝ် တီႈၼႂ်းမိူင်းထႆးၵေႃႈ မီးၶၢဝ်ႇၸိူင်ႉၼႆဢွၵ်ႇမႃးၶႃႈၼေႃႈ။ ႁေလႄႈ မိူဝ်ႈလဵဝ်ၼႆႉ မီးၶၢဝ်ႇဢွၵ်ႇမႃး ၶႄႇလၢတ်ႈလွင်ႈဢၼ်ၼမ်ႉမီးၵွင်ႉယဝ်ႉၶႃႈၼႃႇ။ ပီႈၼွင်ႉၶႃႈ ပႂ်ႉထွမ်ႇတူၺ်းၶႃႈၼႃႇ ဝႃႈၶဝ်တေလၢတ်ႈၸိူင်ႉႁိုဝ်ၽွင်ႈႁႄၼႆၼေႃႈ။ ၵမ်းတေမႃးပိုၼ်ၽႄႈပၼ်။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ပေႃးတၢင်းဝႃႈပႆႇၽွမ်ႉႁူမ်ႈၵၼ် ပဵင်းၸႂ်ယႃႇထၢမ် မိူဝ်ႈလႂ်မိူင်းတႆးတေပူတ်းပွႆႇၼႆ မႅၼ်ႈတႄႉၶႃႈ။ လွင်ႈဢွမ်ႇလွမ်ႈၽွမ်ႉၵၼ်ၼႆႉ လမ်ႇလွင်ႈတႄႉၶႃႈၼေႃႈ။ ဢၼ်တႄႉမၼ်းၼႆႉ ၵူၼ်းတႆးႁဝ်းၶႃႈၼႆႉ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇၶႃႈၼႃႇ။ ဢမ်ႇဝႃႈတေပဵၼ်လွင်ႈႁဵတ်းၵၢၼ်ႁဵတ်းငၢၼ်း လွင်ႈၵႃႉလွင်ႈၶၢႆ လွင်ႈပၢႆးပိင်ႇၺႃႇၼႆႉ ႁဝ်းဢမ်ႇလႆႈၵွတ်ႇ ႁဝ်းဢမ်ႇလႆႈၶွႆပိူၼ်ႈၶႃႈၼေႃႈ။ ၵူၼ်းၼုမ်ႇၼႆႉၵေႃႈ ၵူၼ်းၵတ်ႉၵူၼ်းၶႅၼ်ႇၵေႃႈၼမ်ၶႃႈၼေႃႈ ၸင်ႇဝႃႈၼၼ်ႁႃႉ။ ဢၼ်လီၶေႃးၶူမ်တႄႉ ယွၼ်ႉဝႃႈတႆးႁဝ်းမၼ်းမေႃၽွမ်ႉၵၼ် မၼ်းမေႃၵမ်ႉထႅမ်ၵၼ် ၼၼ်ႉယဝ်ႉဢႃႉ။ ဢၼ်လီၶေႃးၶူမ်ၼႃႇ တေႃႇပိူၼ်ႈတႄႉလီၼႃႇ တေႃႇႁဝ်းၼင်ႇၵၼ် ႁမ်ႉဢမ်ႇပေႃးၶႂ်ႈလီတေႃႇၵၼ်ၼႆၼေႃႈ မၢင်တီႈမၢင်တွၼ်ႈၶႃႈၵေႃႈၼေႃႈ ႁဝ်းဝႃႈ။ မႃးထႅင်ႈၶႃႈ ဝူင်ႈဝၢင်းၼႆႉ ၵႆႉငိၼ်းၶၢဝ်ႇ မုၼ်ၸဝ်ႈလႄႈၼၢင်းယိင်း ၵမ်ႈၼမ်ၶႃႈၼေႃႈဝႃႈ။ ၼၼ်ႉယဝ်ႉၶႃႈ မိူဝ်ႈၼႆႉၵေႃႈ မီးၶၢဝ်ႇမႃးထႅင်ႈဝႃႈ ၶၢဝ်ႇသၢႆမွၵ်ႇႁွမ်တိုဝ်းဝူၼ်ႉၼေႃႈ ၸွင်ႇတေဢဝ်ၵႂႃႇဢၢၼ်ႇလီၼေႃႈၼႆ မၼ်းမီးၶႂ်ႈဢွၵ်ႇမႃးယူႇ ၵူႈမိူဝ်ႈၵူႈဝၼ်းၶႃႈၼႃႇ။ ႁဵတ်းသင်လႄႈ ပဵၼ်ၵႂႃႇၸိူင်ႉၼၼ်ၵေႃႈ ဢမ်ႇႁူႉယဝ်ႉ ႁဵတ်းၼႆၼေႃႈ။ တႄႇဝႃႈ ဢမ်ႇႁူႉၼႆ ၶဝ်ၸဝ်ႈၵေႃႈ သမ်ႉပေႃးပဵၼ်မုၼ်ၸဝ်ႈမုၼ်ၸၢင်းၼေႃႈ။ မၢင်ၸဝ်ႈၼႆႉ ၶၢမ်ႇသၢင်ႇၶၢမ်ႇၸၢင်းမႃး ပဵၼ်လၢႆပီမိူင်းၼေႃႈ ၵေႃႈယင်းတိုၵ်ႉႁဵတ်းယူႇၼႆ ၵေႃႈဢမ်ႇပွင်ႇၸႂ်မိူၼ်ၵၼ်ၼေႃႈ။ မႃးထႅင်ႈၶႃႈ ပၼ်ႁႅင်းယူႇၶႃႈ ပီႈသၢႆမွၵ်ႇႁွမ်။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈ ၶႄႇၸႃးၽႅၼ်ႉ ၸုမ်းယွၵ်ႇလႅၼ်ငိုၼ်း ၽႄၸွတ်ႇၼႂ်းမိူင်းတႆးပတ်းပိုၼ်ႉ ဢမ်ႇမီးၽႂ်ၶဝ်ႈၸႂ်ၽဵဝ်ႈမူၺ်ႉလႆႈ ယွၼ်ႉငိုၼ်းၶဝ် ယွၼ်ႉငိုၼ်းၶဝ်ႈထူင်ၶဝ်ၼမ်လူၼ်ႉလႄႈ ၸဝ်ႈၼႃႈတီႈၶဝ် ပေႃးလႆႈငိုၼ်းၼမ် ၽႂ်ဢမ်ႇၶႂ်ႈသုၵ်ႉယုင်ႈၸွမ်းလေႃႇ ဢေႃႈ ဝႃႈၼၼ်ႁႃႉ။ ဢူဝ်း လီၶေႃးၶူမ်ၶႃႈဢေႃႈၼႃႇ ပေႃးဝႃႈမၼ်းပဵၼ်ၸိူင်ႉၼႆတႄႉ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ မိူဝ်ႈတႄႇတႄႇမၼ်းတႄႉၵေႃႈ မၼ်းမိူၼ်ႁၢင်ႈလီဢေႃႈ မိူၼ်ၸိူင်ႉဝႃႈ ၵႃႉၶၢႆၵေႃႈ မီးၵူၼ်းသိုဝ်ႉမႃး ၵႃႉၶၢႆလႆႈလီၼႆ ဢမ်ႇသင်ႇထုၵ်ႇ ပေႃးဝၼ်းၼိုင်ႈမႃး ၶဝ်ၶိုၼ်းမႃးလႅၼ်ၶိုၼ်းၵူၼ်းၼႂ်းဝၢၼ်ႈတီႈႁိုဝ်။ မိူဝ်ႈပွၵ်ႈၼိုင်ႈ ၶႃႈယၢမ်ႈငိၼ်းပိူၼ်ႈဢုပ်ႇၵၼ်ၶႃႈၼႃႇ ပိူၼ်ႈလၢတ်ႈဝႃႈ ၸုမ်းလႅၼ်ဢၼ်ဝႃႈၼၼ်ႉ ၶဝ်ၵေႃႈဢမ်ႇဝႆႉၽႂ်လူး လိူဝ်သေဝႃႈ ၵူၼ်းၼႂ်းႁိူၼ်းၶဝ်ၼၼ်ႉၵူၺ်း ႁဵတ်းၼႆဢႃႇၼေႃႈ။ ၼႂ်းဝၼ်းမိူဝ်ႈၼႆႉ ၶဝ်လႅၼ်ပိူၼ်ႈ ၶဝ်လႅၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်းၼႆႉၼေႃႈ။ ပေႃးဝၼ်းၼိုင်ႈမႃး ၶဝ်လႅၼ်တၢင်ႇတီႈတၢင်ႇတၢင်းမူတ်းယဝ်ႉ ၶဝ်ၵေႃႈတေၶိုၼ်းမႃးလႅၼ်ၶိုၼ်း ၵူၼ်းႁိမ်းၶွမ်းၼၼ်ႉယဝ်ႉၼႆၶႃႈၼႃႇ။ ယႃႇပေဝူၼ်ႉဝႃႈ ဢလူဝ်း လႅၼ်ဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ပိူၼ်ႈဝႃႈႁဵတ်းၸိူင်ႉၼၼ်ၼႆၶႃႈ။ မႃးထႅင်ႈၶႃႈ ပဵၼ်မႄႈသင်ၸိူင်ႉၼၼ် ဢမ်ႇဢဵတ်းလူလုၵ်ႈဢွၼ်ႇၼေႃႈဝႃႈ လုၵ်ႈတမ်ႈပႆႇႁူႉသင် ႁဝ်းၼႆႉလုၵ်ႈၸဵပ်းၵူၺ်း သင်ၸၢင်ႈ ပေႃးၶႂ်ႈၸဵပ်းတၢင်ယဝ်ႉၼႆၼေႃႈ။ ဢေႃႈ ၼၼ်ႉယဝ်ႉၶႃႈ ၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်။ ၵူၼ်းတီႈဢၼ်ၵိူတ်ႇမႃးၺႃးပေႃႈလီမႄႈလီၼၼ်ႉၵေႃႈ သွၼ်ဝႃႈၵၢမ်ႇလီၼေႃႈ။ ပေႃးဝႃႈၺႃးပေႃႈမႄႈဢမ်ႇလီၼႆၵေႃႈ သွၼ်ဝႃႈၵၢမ်ႇႁၢႆႉ တေလႆႈဝႃႈႁဵတ်းၼၼ်ၵူၺ်းဝႃႈၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႂ်ႇသုင်ၶႃႈ ယူႇတီႈဝဵင်းလိူဝ်ႇ မၼ်းတလေးသေ ထွမ်ႇယူႇၶႃႈ။ ဢေႃႈၶႃႈ မႃးထႅင်ႈ မႄႈမၼ်းယွင်ႇ ၼၼ်ႉမၼ်းၵိၼ်ၸေး ၸႂ်ႈဢေႃႈၶႃႈ ဢၼ်ၼၼ်ႉၵေႃႈ လႅပ်ႈတေပႃးၶႃႈၼႃႇ။ လုၵ်ႈဢွၼ်ႇ 8 လိူၼ်ၼႆႉ တိုၵ်ႉလီႁၵ်ႉလီပႅင်းၼေႃႈ။ မႃးထႅင်ႈၶႃႈ ယိၼ်းၸူမ်းပီႈသၢႆမွၵ်ႇႁွမ်ၼမ်ၼမ် ဢေႃႈ ယိၼ်းလီၶႃႈ။ ၼၼ်ႉဢေႃႈ ဢၼ်ၶႃႈႁဝ်းသၢႆမွၵ်ႇႁွမ်တႄႉၵေႃႈ ၵူႈလွင်ႈလွင်ႈတီႈဢၼ်ၶႃႈဢဝ်မႃးပိုၼ်ၽႄႈၼႆႉ ဢမ်ႇၸႂ်ႈလႆႈဝႃႈမႃးလၢတ်ႈၸိူင်ႉၼၼ်ၵူၺ်းၼႆၶႃႈၼေႃႈ။ မၼ်းပဵၼ်လွင်ႈတီႈဢၼ်မီးၶၢဝ်ႇငၢဝ်းဢွၵ်ႇမႃးၼၼ်ႉယဝ်ႉ။ တူဝ်ယၢင်ႇမၼ်း မိူဝ်ႈၼႆႉတီႈႁဝ်းၶႃႈမႃးလၢတ်ႈၵၼ်ၼၼ်ႉ တီႈၶႃႈႁဝ်းၶႂ်ႈမႃးၾၢင်ႉပီႈၼွင်ႉႁဝ်းၶဝ် လွင်ႈလဵၼ်ႈထီႇၼႆၶႃႈၼႃႇ။ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၶႃႈ ပီႈၼွင်ႉတႆးႁဝ်းမၢင်ၸိူဝ်းၶႃႈၼႃႇ ပီႈၼွင်ႉႁႅင်းၵၢၼ်မၢင်ၸိူဝ်း ၶဝ်ၵေႃႈတေပိုၼ်ၽႄႈပိုၼ်ၽၢဝ်ႇ ၶၢႆထီႇၼိူဝ်လႅင်းၼိူဝ်ႁၢင်ႈ ႁဵတ်းၸိူင်ႉၼႆ။ မၢင်ၸိူဝ်းၵေႃႈ ဢဝ်ဢတိၵ်ႈဢၼမိၵ်ႈထီႇၸိူင်ႉၼႆ မႃးလၢတ်ႈႁႂ်ႈၼႆ ၽိတ်းဝႃႈၼႆၼႃႇ။ ၶႃႈၵေႃႈတိုၵ်ႉႁူႉမိူဝ်ႈဝႃးၼႆႉၵူၺ်း မိူဝ်ႈဝႃးႁၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၽၢဝ်ႇဢွၵ်ႇမႃးဝႃႈ တေၶဵင်ႈၶႅင်ၵူတ်ႇထတ်း လွင်ႈၼင်ႇၸိူင်ႉၼႆၼႆႉ ၵူႈသႅၼ်းသႅၼ်း ႁဵတ်းၸိူင်ႉၼႆ။ ၵမ်းၼႆႉ ၶႃႈၵေႃႈ ၵႂႃႇထၢမ်တူၺ်းၽူႈႁူႉၶဝ် လွင်ႈဢၼ်ပိူၼ်ႈလဵၼ်ႈထီႇၶၢႆထီႇႁၢင်ႈၼႆႉ ၸွင်ႇမၼ်းၽိတ်းၼႆ ၶဝ်ဝႃႈၽိတ်း ယွၼ်ႉဝႃႈႁႅင်းၵၢၼ်ၼႆႉ ဢမ်ႇမီးသုၼ်ႇလႆႈၶၢႆထီႇဝႃႈ မၼ်းတေၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈႁဵတ်းၵၢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်း ႁဵဝ်ႇၵေႃႈ ဢၼ်လီၵူဝ်ထႅင်ႈဢၼ်ၼိုင်ႈၼႆႉၼႃႇ။ သင်ၸိူဝ်ႉၼင်ႇႁဝ်းပဵၼ်ၵူၼ်းယူဝ်းယူဝ်းၼေႃႈ ႁဝ်းၶႃႈၵႂႃႇသိုဝ်ႉထီႇ တီႈၵူၼ်းတီႈဢၼ်ပိူၼ်ႈၶၢႆထီႇလူင်ပွင်ၸိုင်ႈႁႃႉ ၶၢႆထီႇတႂ်ႈလိၼ် ထီႇလၢဝ်းၼႆႉ မၼ်းတေမီးဢမ်ႇၸႂ်ႈႁႃႉ။ သေဢေႃႈၵေႃႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉ ႁဝ်းသမ်ႉလွႆးငိုၼ်းပၼ်ၶဝ် ႁဵတ်းၸိူင်ႉၼႆ ပေႃးဝႃႈၵူၼ်းၶၢႆထီႇၼၼ်ႉ ပိူၼ်ႈထတ်းၺႃးတႄႉတႄႉ ၶဝ်ၺႃးယဝ်ႉၼႆၸိုင် ၵူၼ်းတီႈဢၼ်လွႆးငိုၼ်းၵႂႃႇၸၢႆႇပၼ်ၵႃႈထီႇၵႃႈႁၢင်ႈၸိူဝ်းၼႆႉ မၼ်းၵေႃႈပွင်ႇဝႃႈ မၢႆပၢၼ်ႇဢၵွင်ႉၼႆႉ မၼ်းၵွင်ႉၵၼ်ၼႆသေလႄႈ မၢႆပၢၼ်ႇပီႈၼွင်ႉႁဝ်းၶဝ်ၼၼ်ႉ ၸၢင်ႈၺႃးပိၵ်ႉၶႄႈၼႆဝႃႈၼႆၼႃႇ။ ထွမ်ႇဢၼ်ၼႆႉၵေႃႈ လီၵူဝ်လီၵၢၵ်ႇဝႆႉ။ မၢင်ၵေႃႉၼႆႉၼႆ ပၢၼ်ႇဢၵွင်ႉၶဝ် ထုၵ်ႇၺႃးပိၵ်ႉၵႂႃႇ ယဝ်ႉၵေႃႈ ၶဝ်ၵေႃႈလၢတ်ႈဝႃႈ ႁဝ်းဢမ်ႇလႆႈႁဵတ်းၽိတ်းႁၢင်ႈႁႅင်းလႄႈ ပိၵ်ႉပၢၼ်ႇဢၵွင်ႉႁဝ်းသင်ႁဝ်းၼႆ မၢင်ၵေႃႉၶဝ်မီးၵႂၢမ်းထၢမ်ၸိူင်ႉၼႆၼႄႇ။ ၵွပ်ႈၼၼ်လႄႈ မိူဝ်ႈဝႃႈပီႈၼွင်ႉႁဝ်းၶဝ် တေၵႂႃႇသိုဝ်ႉထီႇ သိုဝ်ႉၸၢမ်းၵၢမ်ႇတီႈၽူႈလႂ်ၽႂ်ၼႆၵေႃႈ မိူဝ်ႈဝႃႈတေလႆႈလွႆးငိုၼ်းပၼ်ၼႆ ႁႂ်ႈပီႈၼွင်ႉၶဝ်သတိပႃးလွင်ႈၼႆႉ ၸိူင်ႉၼႆၼေႃႈ။ မိူဝ်ႈပႆႇပဵၼ်ၼႆႉၵေႃႈ သတိလႆႈၼႃႇ ပေႃးဝႃႈပဵၼ်မႃးယဝ်ႉတႄႉ မၼ်းယၢပ်ႇၶႃႈၼေႃႈ။ ပေႃးဝႃႈပၢၼ်ႇၺႃးပိၵ်ႉယဝ်ႉၼႆ ငိုၼ်းဢၼ်ၶမ်တၢင်းၼႂ်းထႅင်ႈ ႁႂ်ႈမၼ်းတေႁိုဝ်ၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ၶဝ်တေလူမ်ႇတိုၵ်းပႅတ်ႈၵူဝ်းၵၢင်ႉဢမ်ႇႁၢင်ႉဝႃႈ။ ဢေႃႈၼေႃႈ ၵေႃႈသိုပ်ႇပႂ်ႉတူၺ်းၵႂႃႇ။ မႃးထႅင်ႈၶႃႈ မိူဝ်းႁႃပိုတ်ႇလၢၼ်ႉမိူင်းႁဝ်း ဢဝ်ပွႆႇၶဝ်ၶဝ်ႈမိူဝ်းမိူင်းႁဝ်းၵွၼ်ႇ ၸတ်းၵၢၼ်။ ဢေႃႈ ၸႂ်ႈၼေႃႈ ဢၼ်ပေႃးႁၼ်ပီႈၼွင်ႉႁဝ်းၶႃႈၼေႃႈ တီႈဢၼ်ပိုတ်ႇသႅင်ႇလၢၼ်ႉ တီႈၼႂ်းမိူင်းႁဝ်းၼႆႉ လီဢေႃႈ။ ဢူဝ်း ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈတၢင်ႇဝၢၼ်ႈတၢင်ႇမိူင်းၼေႃႈ ပိူၼ်ႈမီးလွင်ႈၶဵင်ႈၶႅင်ၵူတ်ႇထတ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆ ၵူၼ်းတီႈဢၼ်ယူႇဝႆႉတီႈၼႂ်းဝၢၼ်ႈဝဵင်းတူဝ်ၸဝ်ႈၵဝ်ႇၼႆႉ ဢလူဝ်း ႁူႉသိုၵ်းဝႃႈ မီးၵုင်ႇသိၵ်ႉၶႃႇလူင်ဝႆႉ ၸွင်ႇဝႃႈၼၼ်ၶႃႈ။ ၵူၼ်းတီႈဢၼ်လႆႈယူႇဝႆႉတီႈၼႂ်းဝၢၼ်ႈမိူင်းတူဝ်ၸဝ်ႈၵဝ်ႇၼေႃႈ မိူၼ်ၸိူင်ႉဝႃႈ ပေႃးဝႃႈပဵၼ်တႆးၼႆၵေႃႈ ယူႇဝႆႉတီႈမိူင်းတႆးၼေႃႈ ပေႃးယဝ်ႉၵေႃႈ ၸၢင်ႈႁဵတ်းႁႃၵိၼ် ၸၢင်ႈၽုၺ်ႇသႅင်ႇၽုၺ်ႇလၢၼ်ႉ ၼႆၸိူင်ႉၼႆၼေႃႈ ၽုၺ်ႇသႅင်ႇလၢၼ်ႉ မူၵထ မူၸီႇ မူပိင်ႈဝႃႈ သႅင်ႇလၢၼ်ႉတၢင်းၵိၼ်တႆးဝႃႈ ႁင်းဝႃႈၼႆ ဢူဝ်း ႁႂ်ႈပီႈၼွင်ႉၶဝ်ၽူမ်ႇၸႂ်လႃႈ မၼ်းမီးၵုင်ႇသိၵ်ႉၶႃႇလီၼႃႇၼေႃႈ။ ၽႂ်ၵေႃႈဢမ်ႇၸၢင်ႈမႃးဝႃႈ ၽႂ်ၵေႃႈဢမ်ႇၸၢင်ႈမႃးထၢင်ႇလဵၵ်ႉလူမဝ် ၶႂ်ႈႁဵတ်းသင်ၵေႃႈႁဵတ်းလႆႈမူတ်းၼေႃႈ ၶႂ်ႈၵႃႉၶႂ်ႈၶၢႆ ၶႂ်ႈပိုတ်ႇသႅင်ႇပိုတ်ႇလၢၼ်ႉဢီႈသင် ႁဵတ်းလႆႈမူတ်း သုၼ်ႇလႆႈတဵမ်ထူၼ်ႈ ၸွင်ႇမႅၼ်ႈၶႃႈႁိုဝ်။ ၼၼ်ႉယဝ်ႉၶႃႈ။ မႃးထႅင်ႈၶႃႈ မၼ်းဢမ်ႇၸၢင်ႈယူႇၶႃႈ ၼႂ်းမိူင်းတႆးၼႆႉ။ ဢူဝ်း သမ်ႉဝႃႈၼၼ် ၵၼ်ႇတေႃႇ တၢင်းဢၼ်ၶႃႈတိုၵ်ႉ ပၼ်တၢင်းႁၼ်ထိုင်ၵႂႃႇဝႃႈ ၵႄႈတၢင်းၶွမ်းမႅၼ်ႉၼႆႉ မႃးသိုၵ်းသႂ်ႇၵၼ်လီလီၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈဝႃႈ ပေႃးဝႃႈမၼ်းလႆႈယၢပ်ႇၽိုတ်ႇလွင်ႈသိုၵ်းၼႆၼေႃႈ ၶႂ်ႈဝႃႈၸိူင်ႉၼႆၼေႃႈ။ ဢေႃႈ သမ်ႉလွင်ႈႁူမ်ႇလူမ်ႈလႄႈ ၸိူင်ႉၼႆႁဵတ်းၼႃႇၶႃႈ။ ၼၼ်ႉၼႃႇ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းႁဝ်းၼႆႉ သင်ဝႃႈၵူၼ်းမိူင်းဢမ်ႇလႆႈမႆႈၸႂ်လွင်ႈသိုၵ်း လွင်ႈပၢင်တိုၵ်း လွင်ႈပၢႆႈၽေးၼႆတႄႉၵေႃႈ ၵွပ်ႈၵူၺ်းလွင်ႈႁႃၵိၼ်လဵင်ႉတွင်ႉတႄႉၶႃႈ ဢၼ်ဝူၼ်ႉဝႃႈၵူၼ်းမိူင်းႁဝ်းၼႆႉတႄႉ မီးၼမ်ႉၵတ်ႉတၢင်းၶႅၼ်ႇၼႂ်းတွၼ်ႈၼႆႉယူႇယဝ်ႉ မၼ်းၵေႃႈဢမ်ႇလႆႈမႆႈၸႂ်ႁၢင်ႈဢဝ်ၼေႃႈ ၸွင်ႇဝႃႈၼၼ်ႁႃႉ။ မႃးထႅင်ႈၶႃႈ ပေႃးဝႃႈသိုၵ်းတႆးႁဝ်း ဢဝ်ႁူမ်ႇလူမ်ႈပၼ်လႆႈတဵမ်တဵမ်ထူၼ်ႈထူၼ်ႈတႄႉ ဢမ်ႇမီးၽႂ်လႆႈၶႂ်ႈၽၢတ်ႇယၢၼ်မိူင်းဝႃႈ။ ဢေႃႈၶႃႈ ဢေႃႈ ဢၼ်ၼႆႉၵေႃႈ လမ်ႇလွင်ႈတႄႉၶႃႈၼေႃႈ ဢဝ်ႁူမ်ႇလူမ်ႈပၼ်ၼႆၶႃႈၼေႃႈ။ ပေႃးဝႃႈၵူၼ်းမိူင်းမီးလွင်ႈႁူမ်ႇလူမ်ႈၼႆတႄႉ မၼ်းလီလၢႆမဵဝ်းၶႃႈၼႃႇ။ မိူဝ်ႈဝႃႈၵူၼ်းမိူင်းဢမ်ႇလႆႈၵူဝ်လႆႈႁႄ ဢမ်ႇလႆႈပၢႆႈၽေးပၢႆႈႁၢင်ႈဢဝ်ၼႆ ဝၼ်းဝၼ်းၵေႃႈလူဝ်ႇလႆႈဝူၼ်ႉလွင်ႈၵၢၼ်လွင်ႈငၢၼ်းၵူၺ်းၼႃႇၼေႃႈ။ ပေႃးဝႃႈၸၢင်ႈႁဵတ်းၵၢၼ်ႁဵတ်းငၢၼ်းလီ ငိုၼ်းၶဝ်ႈၵေႃႈလီ ပေႃးဝႃႈငိုၼ်းၶဝ်ႈလီၵေႃႈ လွင်ႈၶွၼ်ႇလႄႈၸိူဝ်းၼႆႉ မၼ်းၵေႃႈငၢႆႈမူတ်းၶႃႈၼႃႇ။ မႃးထႅင်ႈၶႃႈ ၶၢဝ်ႇမူၼ်ႈၸဝ်ႈၼႆႉ ၵႆႉဢွၵ်ႇၼႃႇၼေႃႈ ၸူဝ်ႈၶၢဝ်းၼႆႉ။ မႅၼ်ႈ မႅၼ်ႈ မိူဝ်ႈၼႆႉၵေႃႈယင်းမီးထႅင်ႈဢေႃႈၼႃႇ။ မိူဝ်ႈၼႆႉတႄႉၵေႃႈ ၶၢမ်ႈပႆႇဢဝ်မႃးဢၢၼ်ႇဢဝ် ၵမ်းၵေႃႈ ပီႈၼွင်ႉၶႃႈ ဢလူဝ်း ႁိူဝ်ႉၸႂ်ၼႃႇ ထွမ်ႇၶၢဝ်ႇမူၼ်ႈၸဝ်ႈမူၼ်ႈၸၢင်းၵေႃႈၼႆၼေႃႈ။ မႃးထႅင်ႈၶႃႈ ၼႆယဝ်ႉ ပုတ်ႉထၼႆႉ ၽႂ်လူႇတၢၼ်းၵေႃႈသုမ်း မီးငိုၼ်းလဵၼ်ႈၽူႈယိင်း လူႇၵေႃႈသုမ်းတႄႉ ဢမ်ႇမၼ်ႈၵိုမ်းဢႃႈ။ ဢေႃႈ ၵူၺ်းၵႃႈဝႃႈ ၸိူင်ႉဝႃႈၶႃႈၼေႃႈ မုၼ်ၸဝ်ႈမုၼ်ၸၢင်း မၢင်ၸဝ်ႈမၢင်ပႃး ပိူၼ်ႈၵေႃႈ မီးလွင်ႈတိုဝ်းၵမ်လီယူႇၶႃႈၼေႃႈ။ ႁဝ်းဝႃႈပႃးလႂ်ပႃးၼၼ်ႉၼၼ်ႉၼႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်ဝၼ်းလိူၼ်ၸဵတ်းမူၼ်းၶႃႈ တူၵ်းလိုၼ်းၵေႃႈဢမ်ႇပဵၼ်သင်ၶႃႈ လႆႈထွမ်ႇမိူၼ်ၵၼ်ယဝ်ႉ ပၼ်ႁႅင်းယူႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မိူဝ်ႈဝႃးၼႆႉၶႃႈ ဢဝ်သၢႆမွၵ်ႇႁွမ် ၵႂႃႇတၢင်းၼွၵ်ႈၶႃႈၼႃႇ ၵႂႃႇလႄႇ ၵႂႃႇသိုဝ်ႉၶူဝ်းၶွင် ႁႃႁဵတ်းၸိူင်ႉၼႆ ၵႂႃႇႁၼ်ၺႃး တူၼ်ႈမွၵ်ႇၶဝ်ႈတႅၵ်ႇ။ မိူဝ်ႈလဵဝ် တီႈၼႆႈမၼ်းထိုင်မႃးၶဝ်ႈမႃးယဝ်ႉၼေႃႈ ပိူၼ်ႈၵေႃႈဢဝ်တူၼ်ႈမွၵ်ႇၸိူင်ႉၼႆ မႃးတမ်းသေၶၢႆၸိူင်ႉၼႆၼေႃႈ။ ၼိုင်ႈတူၼ်ႈၼႆႉ ၶဝ်ၵေႃႈတေၶၢႆ 10 တွၼ်ႈ 20 တွၼ်ႈ 30 တွၼ်ႈၼႆ မွၵ်ႈၸိူဝ်းၼၼ်ႉၼႃႇၶႃႈ။ မၼ်းတေမီးမွၵ်ႇၸေးၸေးၼႆၶႃႈ။ ဢၼ်ၶႃႈႁၼ်လၢၵ်ႇလၢႆးမဵဝ်းၼိုင်ႈၶႃႈၼႃႇ မွၵ်ႇၶဝ်ႁွင်ႉဝႃႈ ဝၢၼ်ငူးၼႃႇ ပီႈၼွင်ႉ ဢၼ်တီႈမၼ်းလၢႆးလၢႆး မိူၼ်ၸိူင်ႉလၢႆးငူးၼၼ်ႉၼႃႇ ပဵၼ်ဝၢၼ်ၼႆၶႃႈၼေႃႈ တၢင်းႁဝ်းတေႁွင်ႉၼႆႉ ၶႃႈတွင်းလႆႈဝႃႈ မိူင်းႁဝ်းၼႆႉတႄႉ ဢလူဝ်း တႅပ်းပႅတ်ႈ ၽဵဝ်ႈပႅတ်ႈ ပေႃးဢမ်ႇယဝ်ႉ မၼ်းၽုၵ်ႇငၢႆႈ မၼ်းၵႆႉဢွၵ်ႇမႃးၼၼ်ႉၼၼ်ႉၶႃႈၼႃႇ။ တီႈမိူင်းၼႆႉ ဢလူဝ်း ပိူၼ်ႈၶၢႆပဵၼ်ၵႃႈပဵၼ်ပႅင်းၶႃႈၼႆႉ ပီႈၼွင်ႉႁဝ်း။ ပေႃးယဝ်ႉၵေႃႈ တီႈၼႂ်းႁိူၼ်းတိုၵ်းလူင် တီႈဝဵင်းလူင်ၸိူဝ်းၼႆႉ ပိူၼ်ႈဢဝ်မႃးၽုၵ်ႇဝႆႉ တီႈၼႂ်းဢၼ်ပဵၼ်တူႈမႃႇလူင်ၸိူဝ်းၼႆႉ လူးၵွၼ်ႇၶႃႈၼႃႇ။ ဝၢၼ်ငူးၼႆႉၼႃႇ ၵမ်းၶႃႈတေယွၼ်းဢဝ်ၶႅပ်းႁၢင်ႈၼႆႉ ပၼ်ပီႈၼွင်ႉၶႃႈတူၺ်းဢိတ်းၶႃႈလူး။ တၢင်းပွတ်းတွၼ်ႈပီႈၼွင်ႉႁဝ်းၶဝ်ၼႆႉၵေႃႈ လႅပ်ႈတေႁွင်ႉဝႃႈ ဝၢၼ်ငူးႁဵတ်းၼႆၵူၺ်းၶႃႈယဝ်ႉၼေႃႈ။ မၼ်းလၢႆးလၢႆးလူင်ဝႆႉႁဵတ်းၼႆဢႃႈ။ ဢူၺ်း ၵမ်း ၶႃႈၵိုင်ႉၵၢင်ႉႁႃ ဢိူဝ်ႈ ၼႆႉၼႆႉ ႁၼ်ယဝ်ႉ။ ၶႃႈတေဢဝ်ၶႅပ်းႁၢင်ႈၼႆႉ ပၼ်ပီႈၼွင်ႉႁဝ်းၶႃႈၼႃႇ။ ၶႃႈတွင်းလႆႈဝႃႈ ဢၼ်ၼႆႉၼႆႉ ဢၼ်တီႈမိူင်းႁဝ်းၼႆႉ တီႈပႅတ်ႈ ၸွၼ်ႉပႅတ်ႈ ယၢင်ႇၼႆႉ ၵမ်းၶႃႈၼႃႇ ယွၼ်းၶႃႈယၢမ်းဢိတ်းၶႃႈၼႃႇ။ တီႈမိူင်းၼႆႉၼႆႉ ဢလူဝ်း ပဵၼ်ၵႃႈပဵၼ်ပႅင်းၶႃႈ ၵူႈၵေႃႉ ပိူၼ်ႈၽုၵ်ႇ ပိူၼ်ႈဢဝ်မႃးၽုၵ်ႇတီႈၼႂ်းႁေႃၼႂ်းႁိူၼ်းဝႃႈ ယဝ်ႉၵေႃႈ ႁိူၼ်းတိုၵ်းလူင်ဢႃႈ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈ ၵႂႃႇတီႈမႅၼ်ႇႁႅတ်ႉတၼ်ႇၼႆႉၶႃႈၼႃႇ။ မႅၼ်ႇႁႅတ်ႉတၼ်ႇၼႆႉ မၼ်းပဵၼ်ဝဵင်းၶႃႈၼေႃႈ ပဵၼ်ဝဵင်း ပဵၼ်ၵၢင်ဝဵင်းၼႆႉ တေလႆႈဝႃႈတီႈၼိဝ်းယွၵ်ႉၼႆႉၶႃႈၼႃႇ။ ၶႃႈၵႂႃႇႁၼ်မႅၼ်ႈတူၼ်ႈဢၼ်ၼႆႉ ၶႅပ်းႁၢင်ႈပဵၼ်ၸိူင်ႉၼႆၶႃႈၼႃႇ။ ၶႃႈတူၵ်းၸႂ်ၼေႃႈ ၸွင်ႇမႅၼ်ႈတီႈဝၢၼ်ႈဝဵင်းႁဝ်းၼႆႉ ဢလူဝ်း မၼ်းဢွၵ်ႇၼမ်ၼႃႇၼႆ သမ်ႉပေႃးလႆႈတီႈပႅတ်ႈ ၽဵဝ်ႈပႅတ်ႈၸႂ်ႁႃႉ။ ဢလူဝ်း တီႈၼႆႈၼႆႉ ပဵၼ်ၵႃႈပဵၼ်ပႅင်းၶႃႈ။ ၵွပ်ႈၼၼ် ၶႃႈၸႂ်မၢႆၶွၼ်ႇ ဢၼ်ၶႂ်ႈယွၼ်းလၢတ်ႈဝႃႈ ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇၶႃႈၶူဝ် ဢၼ်ဢွၵ်ႇၸွမ်းဝၢၼ်ႈပိုၼ်ႉတီႈႁဝ်းၼႆႉၶႃႈၼႃႇ။ ဢလူဝ်း တၢင်းမိူင်းၼႆႉလႄႈ ပဵၼ်ၵႃႈပဵၼ်ပႅင်း ႁဵတ်းၸိူင်ႉၼႆၼႆႉ တီႈဝၢၼ်ႈပီႈၼွင်ႉႁဝ်းၶႃႈ လူး ၸွင်ႇလိူင်ႇၸွင်ႇမီးၶႃႈ ဝၢၼ်ၸိူင်ႉၼႆ ဝၢၼ်ငူးၼႆႉၼေႃႈၶႃႈ။ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင်ထႅင်ႈ ဢမ်ႇလီယူႇယွၼ်ႉပိူဝ်ႈၼႃႈတီႈသွၼ်ႉမိူင်းတႆး ဢေႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃး ၶႂ်ႈမိူဝ်းၼႃႇယဝ်ႉၶႃႈ လုၵ်ႈသမ်ႉတိုၵ်ႉၶိုၼ်ႈႁဵၼ်း ဢေႃႈ ဝႃႈၼၼ်ၶႃႈ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ ပေႃးဝႃႈပဵၼ်ပၢင်တိုၵ်းတီႈလႂ်ၼႆၵေႃႈ တိူဝ်ႉၵူၼ်းမိူင်းတီႈၼၼ်ႈဝႃႈ ၶႂ်ႈႁႂ်ႈတပ်ႉသိုၵ်းတႆးႁဝ်းၼႆႉ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ပေႃးဝႃႈမီးလွင်ႈႁူမ်ႇလူမ်ႈတႄႉၵေႃႈ ၵူၼ်းမိူင်းၵေႃႈ ယူႇသႃႇၵတ်းယဵၼ်ၶႃႈၼေႃႈ။ လွင်ႈႁူမ်ႇလူမ်ႈဢၼ်ဝႃႈၼႆႉ ဢမ်ႇဝႃႈတေပဵၼ်ၽေး ပၢင်တိုၵ်း ၽေးၵၢၼ်သိုၵ်း ၽေးလွင်ႈႁူမ်ႇလူမ်ႈ ပေႃးယဝ်ႉၵေႃႈ ၽေးလွင်ႈယွၵ်ႇလႅၼ်ႁႄႉၼႄႇ မၢင်ပွၵ်ႈမၢင်လႂ်ၼႃႇ ၶၢဝ်းသၢႆမွၵ်ႇႁွမ် လွမ်ဝူၼ်ႉၼႃႇ ပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ၺႃးယွၵ်ႇၺႃးလႅၼ်ၼႆႉ လႅပ်ႈတေၼမ်ၵျႃႉၶႃႈၼႃႇ။ ပီႈၼွင်ႉၶဝ်တူၺ်းလေႃႇ မိူၼ်ၸိူင်ႉႁဝ်းဝႃႈ တီႈၼႂ်းမိူင်းထႆးၼေႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၶဵင်ႈၶႅင်ထတ်း တၢင်းၵိၼ်တၢင်းယမ်ႉ ဢၼ်တူႉဢၼ်ပွမ် မႃးၶိူင်ႈၸႂ်ႉၶူဝ်းတိုဝ်း ဢၼ်တူႉဢၼ်ပွမ် မႃးၶိူင်ႈႁဵတ်းႁၢင်ႈဝႃႈ ၼမ်ႉယႃႈသႃႇႁူဝ်ဝႃႈ သပျႃႇၵွၼ်ႇသီႇဝႃႈ ႁဵတ်းၸိူင်ႉၼႆဢႃႇ ၼမ်ဝႃႈၼမ်ဝႃႈၼေႃႈ ၵမ်းၵမ်းၵႆႉႁၼ်ၶၢဝ်ႇငၢဝ်းဢွၵ်ႇမႃးၼႆ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း မိူင်းႁဝ်းၼႆႉ ပိူၼ်ႈသူင်ႇမႃးၶၢႆၼႆလႄႈ လႅပ်ႈတေဢမ်ႇပဵၼ်လႆႈၶႃႈယူႇၼေႃႈ။ ၵူၼ်းတီႈဢၼ်ၶဝ်ဢဝ်ဢၼ်တူႉဢၼ်ပွမ်မၼ်းမႃးၶၢႆၼႆႉ မၼ်းတူၺ်းတၢင်းၼွၵ်ႈ မၼ်းတူၺ်းဢမ်ႇႁူႉၼႃႇ။ ႁဝ်းတႃႇယူႇယူႇတူၺ်းၼႆႉဢမ်ႇႁူႉ ပေႃးဝႃႈပဵၼ်ၽူႈမီးပုၼ်ႈၽွၼ်းၶဝ် ၾၢႆႇဢႃႇႁႃႇရ တၢင်းၵိၼ်လႄႈယႃႈယႃၶဝ်တႄႉ ပိူၼ်ႈမီးၶိူင်ႈထတ်းမၼ်းလႄႈ ပိူၼ်ႈၸင်ႇႁူႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢၼ်ၼႆႉလီၵူဝ်ၼႃႇၶႃႈၼႃႇ။ ပေႃးဝႃႈႁဝ်းၵူၼ်းမိူင်းႁဝ်းဝႃႈ ႁဝ်းဢမ်ႇၶႂ်ႈၸႂ်ႉဝႃႈၼႆသေတႃႉၵေႃႈ မၢင်ပွၵ်ႈႁဝ်းဢမ်ႇမီးသဵၼ်ႈတၢင်းလိူၵ်ႈႁႄႉၼႆၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈလီၾၢင်ႉတႄႉ မိူၼ်ၼင်ႇ မၢင်မဵဝ်း မၢင်မဵဝ်း တီႈပီႈၼွင်ႉၶဝ်သိုဝ်ႉၵႂႃႇၸႂ်ႉတူၺ်းယဝ်ႉၼႆ မၼ်းမီးၽွၼ်းပၢင်မၼ်းၵမ်းလဵဝ် ႁူႉၵမ်းလဵဝ် ဢၼ်ၼႆႉယင်းၵၢမ်ႇလီ။ ၵူၺ်းၼႃႇဝႃႈ ပေႃးဝႃႈမၼ်းပဵၼ်တၢင်းၵိၼ်ၶႃႈၼေႃႈ သိုဝ်ႉၵႂႃႇၵိၼ်ၵႂႃႇႁၢင်ႈယဝ်ႉၼႆ မၼ်းဢမ်ႇဢွၵ်ႇမႃးၾၢင်ႁၢင်ႈမၼ်းၵမ်းလဵဝ်ၶႃႈလူး။ ၸွင်ႇမႅၼ်ႈႁႃႉ။ ပေႃးဝႃႈၵိၼ်ၵႂႃႇတိၵ်းတိၵ်းၼႆ တေတိူဝ်ႉပႂ်ႉယူႇလႄႈ တၢၼ်ႇႁိုဝ်ၵေႃႈ ဢမ်ႇႁူႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ပေႃးဝႃႈမၢင်မဵဝ်းမဵဝ်းၼႆႉ ၶဝ်ပိုၼ်ၽၢဝ်ႇၸွင်ႇယႃႇဝႃႈ ပေႃးဝႃႈသူသိုဝ်ႉၵႂႃႇၸႂ်ႉၼႆ မၼ်းတေလီၸိူင်ႉၼႆဢေႃႈၼႆ လီၸိူင်ႉၼႆၶႃႈၼႃႇ လီၸိူင်ႉၼႆၸိူင်ႉၼႆၶႃႈၼႆ။ ၵမ်းၼႆႉ ပေႃးဝႃႈသိုဝ်ႉၵႂႃႇၸႂ်ႉယဝ်ႉၼေႃႈ ၸႂ်ႉယဝ်ႉမၼ်းလီၼႆ ၶဝ်ၵေႃႈတေၶိုၼ်းလၢတ်ႈထႅင်ႈဝႃႈ ဢေႃႈ သူၸႂ်ႉမႅၼ်ႈလၢႆးမၼ်းဢေႃႈၼၼ်ႉ မႅၼ်ႈလၢႆးလႄႈ မၼ်းပဵၼ်ဢၼ်ၼၼ်ႉၼႆ။ ၵမ်းၼႆႉ ပေႃးဝႃႈၸႂ်ႉမႅၼ်ႈလၢႆးယဝ်ႉ ၶဝ်ၵေႃႈတေၶိုၼ်းမႃးလၢတ်ႈထႅင်ႈဝႃႈ ဢေႃႈ မၼ်းပဵၼ်ယွၼ်ႉၽိဝ်ၼိူဝ်ႉၽိဝ်ၼင်သူလႄႈပဵၼ်ၶႃႈၼၼ်ႉၼႆ။ ဢလူဝ်း ပိူၼ်ႈလႅတ်းၼႃႇသေ ပီႈၼွင်ႉႁဝ်းၼေႃႈ မၢင်ပွၵ်ႈမၢင်လႂ် ပိူၼ်ႈလၢတ်ႈလႆႈ ဢလူဝ်း ပဵၼ်ၸႂ်ပဵၼ်ၶေႃးၸႂ် လႆႈလၢတ်ႈၵႂႃႇလၢတ်ႈမႃး လၢတ်ႈၵႂႃႇလၢတ်ႈမႃး လၢတ်ႈမႃးလၢတ်ႈၵႂႃႇၼႆ လိုၼ်းသုတ်းၵေႃႈ မၼ်းၸင်ႇႁိုဝ်ၵႂႃႇဝႃႈႁင်းၶဝ် ႁဵတ်းၸိူင်ႉၼႆ။ ဢၼ်ၼႆႉပဵၼ်လွင်ႈတီႈလီၶေႃးၶူမ်တႄႉတႄႉၶႃႈ။ ယဝ်ႉၵေႃႈ မၢင်ပွၵ်ႈမၢင်လႂ်ၵေႃႈဝႃႈ ဢူဝ်း ႁဝ်းၶွင်ၶူဝ်းႁဝ်းၼႆႉ ပဵၼ်ဢၼ်တႄႉၼႆ ဢမ်ႇၸႂ်ႈဢၼ်တူႉၼႆ ႁဵတ်းၼႆ။ ပေႃးဝႃႈၵူၼ်းတီႈဢၼ်ပိူၼ်ႈၶၢႆဢၼ်တူႉယူႇၼႆ ပိူၼ်ႈဢမ်ႇၸၢင်ႈထတ်းၼႆ ၽႂ်မၼ်းတေမႃးယွမ်းႁပ်ႉဝႃႈ ၸဝ်ႈၵဝ်ႇပဵၼ်ၵူၼ်းၶၢႆဢၼ်တူႉ ဢမ်ႇၸႂ်ႈႁႃႉ။ ပိူၼ်ႈၵေႃႈၶိုၼ်းဝႃႈ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ ႁဵတ်းၼႆ။ ၼႆႉ လွင်ႈဢဝ်ႁူမ်ႇလူမ်ႈဢၼ်ဝႃႈၼႆႉ လွင်ႈၸိူဝ်းၼႆႉၵေႃႈပႃးၶႃႈၼေႃႈ ပီႈၼွင်ႉႁဝ်းၶႃႈ။ မႅၼ်ႈယဝ်ႉၶႃႈ ႁပ်ႉထွမ်ႇယူႇၶႃႈဝႃႈ မိူင်းတႆးၵေႃႈမီးၶႃႈဢေႃႈ မၼ်းဢမ်ႇပဵၼ်ၶၢဝ်ႇၵူၺ်းၶႃႈ ယႃႇဝႃႈတေပဵၼ်ၶၢဝ်ႇလႃႈ ပိူၼ်ႈႁၼ်ၵေႃႈ ပႆႇဢမ်ႇႁတ်းတၵ်ႉ ဢမ်ႇႁတ်းဝႃႈထႅင်ႈလူးၵွၼ်ႇဢေႃႈ။ ဢေႃႈ ဝႃႈၼၼ်ၶႃႈ။ ၶႃႈဝူၼ်ႉဝႃႈၼႃႇ ပေႃးဝႃႈမၼ်းပဵၼ်ၼႆ ပေႃးဝႃႈမီးသၢင်ႈသႄႇလၵ်းထၢၼ်မၼ်းၼႆ ႁၼ်ထိုင်ဝႃႈမၼ်းလူဝ်ႇဢွၵ်ႇၶၢဝ်ႇဢေႃႈၼႃႇ။ ႁဵတ်းသင်ၼႆ ဢမ်ႇၸႂ်ႈၶႃႈ။ ဝၢၼ်ႈမိူင်းတီႈဢၼ်ၶိုၼ်ႈယႂ်ႇမႂ်ႇသုင် သင်ၸိူဝ်ႉၼင်ႇဝႃႈ ႁဝ်းၶႃႈၶႂ်ႈတူင်ႇဝူင်းႁဝ်းၶႃႈၶိုၼ်ႈယႂ်ႇတႄႉတႄႉၼႆၶႃႈ ႁဝ်းလူဝ်ႇၸွႆႈၵၼ်ၵမ်ႉထႅမ်ပၼ်ႁႅင်းၵူၼ်းလီ ၵူၼ်းတီႈဢၼ်မီးလွင်ႈႁဵတ်းတၢင်းသၢင်ႈတီႈလီ ၵူၼ်းဢမ်ႇလီၼႆႉ လူဝ်ႇလႆႈဢဝ်ဢွၵ်ႇမႃးလၢတ်ႈတိၵ်းတိၵ်းဢႃႈၶႃႈ။ ႁဝ်းလူဝ်ႇလႆႈဢွၼ်ၵၼ်သၢၼ်ၶတ်းၵူၼ်းတီႈႁဵတ်းသၢင်ႈဢၼ်ဢမ်ႇလီ ႁဵတ်းၸိူင်ႉၼႆၸင်ႇ ဝၢၼ်ႈမိူင်းၼႆႉမၼ်းတေၶိုၼ်ႈယႂ်ႇၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ လၢႆတီႈလၢႆတၢင်းၼႆႉ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းမႃးလဵပ်ႈႁဵၼ်းတူၺ်းၼႆႉ ၶေႃႈၵႂၢမ်းဢၼ်ဝႃႈ ႁဵတ်းလီၵေႃႈလႆႈလီ ႁဵတ်းဢမ်ႇလီၵေႃႈလႆႈဢမ်ႇလီ ဢၼ်ဝႃႈၼၼ်ႉ မၼ်းမီးတႄႉၼႆႉ ႁၼ်လၵ်းထၢၼ်မၼ်းမႃး ႁၼ်သၢၵ်ႈသေႇမၼ်းမႃးလွႆးလွႆးယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉၶႃႈၼႃႇ ၶဝ်ၵေႃႈ ၵိၼ်ၸိၵ်းတွၵ်ႇၸွၵ်းတီႈပိူၼ်ႈ ၵိၼ်သူးၵိၼ်လၢပ်ႈတီႈပိူၼ်ႈၼႃႇ ႁဵတ်းမႃးပဵၼ်ၶၢဝ်းတၢင်း 5-6 ပီ ၶၢဝ်းတၢင်း 10 ပီဝႃႈသင်ဝႃႈ ႁဵတ်းၸိူင်ႉၼႆ လိုၼ်းသုတ်းၶႃႈၼေႃႈ ပိူၼ်ႈၵေႃႈထတ်းၺႃးႁေ ပိူၼ်ႈၵေႃႈတႆႇငိုၼ်းမၼ်းႁေ ၶူဝ်းၶွင်ငိုၼ်းၶမ်းၼႆႉ ပိူၼ်ႈၵေႃႈၶိုၼ်းယိုတ်းဢဝ်ၶိုၼ်းမူတ်းၶႃႈၼေႃႈ။ ႁဵတ်းလႄႈ ပေႃးဝႃႈႁဝ်းမႃးတူၺ်းၼႆႉ မုၼ်ၸဝ်ႈ မုၼ်ၸၢင်းမၢင်ပႃးၶႃႈၼေႃႈ ဢၼ်ၶဝ်ႁဵတ်း ၵဝ်းမႄႈယႃႈၼၢင်းယိင်း လဵၼ်ႈၼၢင်းယိင်းမႃးၼႆႉ ၶၢဝ်းတၢင်းပဵၼ်လၢႆပီမိူဝ်ႈၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢမ်ႇႁူႉလႄႈၼေႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ်ၼႆႉ ပိူၼ်ႈထတ်းႁႅင်းႁႅင်း ႁဵတ်းၼႆႁေလႄႈ မၼ်းၵေႃႈဢွၵ်ႇမႃးတိၵ်းတိၵ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းထႆးမိူဝ်ႈလဵဝ်ၼႆႉၼေႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉ ပိူၼ်ႈဢွၵ်ႇၶေႃႈပူင်ဢွၵ်ႇမႃးၶႃႈလူး။ ၽူႈမီးပုၼ်ႈၽွၼ်း ၽၢႆႇလႂ်ၽၢႆႇၼၼ်ႉၵေႃႈ ႁႂ်ႈလႆႈႁဵတ်းၼႃႈတီႈတူဝ်ၸဝ်ႈၵဝ်ႇၼင်ႇတဵမ်ထူၼ်ႈ ႁႂ်ႈလႆႈၸွႆႈၵၼ်ၵႅတ်ႇၵင်ႁၵ်ႉသႃ လွင်ႈႁူမ်ႇလူမ်ႈ လွင်ႈလွတ်ႈၽေး ၵူၼ်းဝၢၼ်ႈၵူၼ်းမိူင်းလႄႈ ၵုင်ႇသိၵ်ႉၶႃႇ သရေႇၼႃႈတႃဝၢၼ်ႈမိူင်းၼႆႉ ပိူၼ်ႈတမ်းပိူင်ၸိူဝ်းၼႆႉဢွၵ်ႇမႃးၶႃႈ ပီႈၼွင်ႉ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ပိူၼ်ႈႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇ ပႃးၸဵမ်ၵူၼ်းဝၢၼ်ႈႁႄႉၼႆၼႃႇ။ လင်လင်မႃးၼႆႉ ႁဝ်းၶႃႈတေႁၼ်ပိူၼ်ႈၶဝ်ႈထတ်းတီႈသႅင်ႇလၢၼ်ႉတီႈၼၼ်ႈဝႃႈ သႅင်ႇ ႁဵတ်းၶူၼ်ႁူဝ်တီႈၼၼ်ႈတီႈၼၼ်ႈၼႃႇဝႃႈ သႅင်ႇမၢင်ဢၼ်ၼႆႉ ၶဝ်ပိုတ်ႇမႃးပဵၼ်ၶၢဝ်းတၢင်းႁိုင်ၼႆ ႁဵတ်းသင်လႄႈ မိူဝ်ႈၵူႈပွၵ်ႈၼႆႉ ၶဝ်ဢမ်ႇလွတ်ႈလႆႈလႃႇ မိူဝ်ႈလဵဝ်ၼႆႉ ႁဵတ်းသင်ၶဝ်ဢမ်ႇႁမ်ႉၺႃးလႃႇ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၼေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၵူၼ်းလူင်ၶဝ် ပိူၼ်ႈၵေႃႈဢွၵ်ႇၶေႃႈပူင်ၽတ်းႁႅင်းဝႃႈ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈလႄႈ သမ်ႉဝႃႈ တေဢမ်ႇလႆႈၵိၼ်သူးၵိၼ်လၢပ်ႈ သင်ဝႃႈၽူႈလႂ်ၽႂ်ၵိၼ်သူးၵိၼ်လၢပ်ႈၵေႃႈ တေၺႃးဢဝ်တၢင်းၽိတ်းၼင်ႇၼၵ်းၼၵ်းၼႃၼႃၼႆ ပိူၼ်ႈဢွၵ်ႇၶေႃႈပူင်ၸိူင်ႉၼႆဝႃႈ။ ၵမ်းၼႆႉ ပိူၼ်ႈၵေႃႈယွၼ်းတၢင်းႁူမ်ႈမိုဝ်းတီႈၵူၼ်းဝၢၼ်ႈထႅင်ႈၼၼ်ႉၶႃႈၼႃ။ ပေႃးဝႃႈႁဝ်းမႃးထွမ်ႇတူၺ်းၶႃႈ မၢင်ဢၼ်ၼႆႉ ပိူၼ်ႈတေလၢတ်ႈဝႃႈ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ လႆႈၶဝ်ႈၵူတ်ႇထတ်းႁဵတ်းၼႆၼၼ်ႉၼႃၼေႃႈ ၵူၼ်းဝၢၼ်ႈမၢင်တီႈမၢင်တီႈၼႆႉ ပိူၼ်ႈၵေႃႈဢွၼ်ၵၼ်ပၵ်းတႃတူၺ်း ယဝ်ႉၵေႃႈပိူၼ်ႈၵေႃႈပွင်ႇၶၢဝ်ႇဢသင်ဝႃႈ ႁဵတ်းၸိူင်ႉၼႆၼေႃႈ ပိူၼ်ႈႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇႁဵတ်းၼႆ ၵူၼ်းတီႈႁဵတ်းဢမ်ႇၸွမ်းပၵ်းၸွမ်းပိူင်ႁႃႉသင်ႁႃႉၼႆ မိူဝ်ႈလဵဝ်ၵေႃႈဢွၵ်ႇမႃးတိၵ်းတိၵ်းၼေႃႈ ပီႈၼွင်ႉၼေႃႈ ပိူၼ်ႈထတ်းၺႃးဝႃႈႁၢင်ႈဝႃႈႁဵတ်းၼႆ။ ပေႃးယဝ်ႉထႅင်ႈလွင်ႈၼိုင်ႈၼႆ ပိူၼ်ႈမီးပႃးဢၼ်ၽူႈမီးပုၼ်ႈၽွၼ်းၾၢႆႇသုၼ်ၵၢင် ဢၼ်လုၵ်ႉမႃးတီႈသုၼ်ၵၢင် တေလႆႈဝႃႈႁဵတ်းၸိူင်ႉၼႆၼေႃႈ။ ပေႃးဝႃႈလုၵ်ႉမႃးတီႈသုၼ်ၵၢင်ႁေ လူင်းထတ်းၼႆတႄႉၵေႃႈ မၼ်းပိူၼ်ႈဝႆႉၼႃႈၽႂ်ဢႃႈၼေႃႈ ၽႂ်လႆႈၽိတ်းၵေႃႈၺႃးဢဝ် ႁႂ်ႈပဵၼ်ဝႆႉႁဵတ်းၸိူင်ႉၼႆ။ ၽူႈမီးပုၼ်ႈၽွၼ်းဢၼ်ဝႃႈၼႆႉ မၼ်းတေမီးၽူႈမီးပုၼ်ႈၽွၼ်း ၼႂ်းဝၢၼ်ႈ ၼႂ်းဢိူင်ႇ ၼႂ်းဝဵင်း ၼႂ်းၸႄႈတွၼ်ႈႁဵတ်းၼႆၼႃႇၼေႃႈ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈႁႃႉႁဵတ်းၼႆ။ ပေႃးယဝ်ႉၵေႃႈ ၽူႈမီးပုၼ်ႈၽွၼ်းဢၼ်လုၵ်ႉမႃးတီႈသုၼ်ၵၢင်မႃးႁႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈထတ်းပဵၼ်တႄႉပဵၼ်ဝႃႈၼႆ ၵူၼ်းတီႈႁဵတ်းဢမ်ႇၸွမ်းပၵ်းၸွမ်းပိူင်ဝႃႈႁၢင်ႈဝႃႈႁဵတ်းၼႆၵေႃႈ ဢွၵ်ႇမႃးတိၵ်းတိၵ်းယဝ်ႉႁဵတ်းၼႆၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈဝႃႈ လီၶွႆပိူၼ်ႈတႄႉၶႃႈၼေႃႈ ၼင်ႇႁိုဝ်ဝၢၼ်ႈမိူင်းပိူၼ်ႈ တေၵတ်းၸိုၼ်ႈယဵၼ်ၸႂ် တေၵတ်းၸိုၼ်ႈၼိမ်သဝ်းဝႃႈသင်ဝႃႈၸိူင်ႉၼႆ ပိူၼ်ႈၵေႃႈၸွႆႈၵၼ်ၵႅတ်ႇၵင်ႈႁၵ်ႉသႃဝႃႈသင်ဝႃႈၸိူင်ႉၼႆ ပဵၼ်လွင်ႈတီႈလီၶွႆတႄႉၶႃႈၼႆ မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆၼႆၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တူၵ်းဢူၵ်းတူၵ်းၸႂ်ၵူဝ်ႁႄၶႃႈၼေႃႈ ဢလူဝ်း ပိူၼ်ႈထတ်းႁႅင်းၼႃႇလီၵူဝ်ၼႃႇၼေႃႈၼႆ ၶႃႈတႄႉၵေႃႈ ၶႂ်ႈပၼ်တၢင်းႁၼ်ထိုင်ဝႃႈ ပေႃးဝႃႈႁဝ်းၶႃႈမီးဝတ်းမီးဝႂ် ႁဝ်းၶႃႈထုၵ်ႇမႅၼ်ႈၸွမ်းၵူႈမဵဝ်းမဵဝ်း ႁဵတ်းၸွမ်းၼင်ႇပၵ်းပိူင်ၵူႈမဵဝ်းၵူႈသႅၼ်းၼႆတႄႉၵေႃႈ မၼ်းဢမ်ႇပဵၼ်သင်ၶႃႈၼေႃႈ။ ပီႈၼွင်ႉႁဝ်းၶႃႈၼႆႉၵေႃႈ ဢမ်ႇတၢပ်ႈလူဝ်ႇတူၵ်းဢူၵ်းတူၵ်းၸႂ်ဢီႈသင်ၼႆၶႃႈ။ ႁဝ်းၶႃႈၵေႃႈယူႇတီႈလႂ်တၢင်းလႂ်ၵေႃႈယဝ်ႉၶႃႈ ဢၼ်လမ်ႇလွင်ႈလိူဝ်သေပိူၼ်ႈတႄႉ ႁဝ်းၶႃႈလူဝ်ႇလႆႈမေႃၼပ်ႉယမ်ပၵ်းပိူင်မၢႆမီႈဝၢၼ်ႈမိူင်းပိူၼ်ႈ ယဝ်ႉၵေႃႈ ဢၼ်ၼပ်ႉယမ်မေႃယူႇၸွမ်းၾိင်ႈမိူင်းပိူၼ်ႈၶႃႈၼေႃႈ။ ၸွမ်းၼင်ႇၶေႃႈၵႂၢမ်းဢၼ်ဝႃႈ ယူႇမိူင်းလႂ်ၵေႃႈ ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉမႃးပၵ်းၼႆၶႃႈ။ ပေႃးဝႃႈႁဝ်းၶႃႈမီးလွင်ႈပဵၼ်ႇပၢႆႇ ၼပ်ႉယမ်ပိူၼ်ႈႁႃႉ ႁဵတ်းၸွမ်းၼင်ႇၾိင်ႈၼႆၼေႃႈ ႁဝ်းဢမ်ႇၵႂႃႇသၢၼ်ၶတ်းပိူၼ်ႈ ဢမ်ႇၼၼ်ၵေႃႈ ႁဝ်းဢမ်ႇၵႂႃႇႁဵတ်းသုၵ်ႉသုၵ်ႉသၵ်ႉသၵ်ႉ ၼႂ်းတူင်ႇဝူင်းပိူၼ်ႈၼႆ ပိူၼ်ႈၵေႃႈတေဢမ်ႇပေႃးၵၢႆႇတႃႁဝ်းၼၼ်ႉၼႃႇၼေႃႈ။ မႃးထႅင်ႈၶႃႈ မၼ်းပဵၼ်ၵႃႈၽုၵ်ႇၵႃႈၽၢႆး ဢေႃႈ မၼ်းပဵၼ်ၵႃႈၽုၵ်ႇၵႃႈၽၢႆး ဢၼ်ဝႃႈယဝ်ႉၶႃႈယဝ်ႉၼေႃႈ။ ၵူၼ်းလီၵေႃႈ ဢေႇမႃးၵူႈဝၼ်းယဝ်ႉၼႆၶႃႈ။ ၼၼ်ႉယဝ်ႉၶႃႈ။ ၼႃႇ ထွမ်ႇၶၢဝ်ႇငၢဝ်းယဝ်ႉၵေႃႈ ပဵၼ်လွင်ႈတီႈလီတူၵ်းၸႂ်ၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၵေႃႉပဵၼ်မႄႈၼေႃႈ ဢဝ်လုၵ်ႈဢွၼ်ႇ 8 လိူၼ် ထိုမ်ၼႂ်းပႃႇ ပေႃးယဝ်ႉၵေႃႈ မႄႈထဝ်ႈၼႆႉ ဢၼ်ၼႆႉၵေႃႈ ၺႃးၸူၼ်ၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼၼ်ၼႆၼႆႉ ႁဝ်းၶႃႈတေႁၼ်လႆႈဝႃႈ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၶဝ် ပိူၼ်ႈၶဵင်ႈၶႅင် ထတ်းပဵၼ်တႄႉပဵၼ်ဝႃႈ ႁဵတ်းၸိူင်ႉၼႆႁႅဝ်ၵေႃႈ ၵူၼ်းဢၼ်လီၸိူင်ႉၼႆၵေႃႈ ၺႃးမႃးတိၵ်းတိၵ်းၼေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ပီႈၼွင်ႉၶႃႈ တူၺ်းလွင်ႈမၼ်းၸိူင်ႉ မိူဝ်ႈဝႃးမိူဝ်ႈသိုၼ်းၼႆႉ ႁဝ်းၶႃႈထွမ်ႇၵႂႃႇ ၶၢဝ်ႇငၢဝ်း ႁပ်ႉထွမ်ႇပၼ်ႁႅင်းယူႇၶႃႈ။ ပေႃးဝႃႈႁဝ်းၶႃႈထွမ်ႇၵႂႃႇတူၺ်း ၶၢဝ်ႇငၢဝ်းလၢႆတွၼ်ႈလၢႆတွၼ်ႈၶႃႈၼေႃႈ မၼ်းၵေႃႈဢွၵ်ႇမႃးႁဵတ်းၸိူင်ႉၼႆ မိူဝ်ႈၵူႈပွၵ်ႈၼႆႉ မၼ်းသူလႆႈငိၼ်းလူးၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၶူဝ်းၶွင်ဢၼ်တူႉဢၼ်ပွမ်ၼႆၸိူင်ႉၼႆၼေႃႈ တီႈမၼ်းဢွၵ်ႇမႃးၼႆႉ ဢလူဝ်းၼၼ်ႉၵေႃႈ ၼမ်တႄႉၼမ်ဝႃႈ လီၵူဝ်ၼႃႇၶႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈ ၶူဝ်းၶွင်ဢၼ်တူႉဢၼ်ပွမ်ၼႆ ၶႃႈဝူၼ်ႉဝႃႈ ၶႃႈႁဝ်းသႂ်ႇမွၵ်ႇႁွမ်ၵေႃႈ တူၵ်းပဵၼ်ယိူဝ်ႇမိူၼ်ၵၼ်ၶႃႈၼႃႇ။ ၶႃႈတေၶႆႈၼႄပီႈၼွင်ႉႁဝ်းၶႃႈ ဢိၼ်းပီႈၼွင်ႉယႃႇပေၶႂ်ႈၶူဝ်ၶႃႈၼေႃႈ။ ၶႃႈႁဝ်းၼႆႉပဵၼ်ၵူၼ်းတီႈလႆႈၸႂ်သၽႃႇဝ။ မိူဝ်ႈၵူႈပွၵ်ႈၼႆႉ ႁဝ်းတေၵႆႉငိၼ်းပိူၼ်ႈလၢတ်ႈဝႃႈ ဢူဝ်း ဢၼ်ၼႆႉပဵၼ်ၵွၼ်ႈသီသၽႃႇဝၶႃႈ တႃးယဝ်ႉ ၼႃႈၶၢဝ်ၼႃႈသႂ်ၶႃႈ ႁႂ်ႈၼႆ ၶႃႈၵေႃႈသိုဝ်ႉၸႂ်ၶႃႈၼႃႇ။ ၶႃႈဝူၼ်ႉဝႃႈ မၼ်းပဵၼ်သပျႃႇၵွၼ်ႈသီ မၢၵ်ႇမႆႉမၢၵ်ႇတွၵ်ႇ မၼ်းမီးၽွၼ်းလီတွၼ်ႈတႃႇ ၽိဝ်ၼိူဝ်ႉၼင်ႁဝ်းလႄႈ မၼ်းတေဢမ်ႇတိူဝ်ႉၶိုၵ်ႉၼႃႈႁဝ်း ႁဵတ်းၸိူင်ႉၼႆၶႃႈ။ သေယဝ်ႉလႄႈ မၼ်းႁဵတ်းႁႂ်ႈၼႃႈ ၶႃႈၵေႃႈၸႂ်ႉႁေၼႆ ၶႃႈၼႃႈၶႃႈ သႂ်ႇမွၵ်ႇႁွမ်ၼႆႉ မီးလွင်ႈၶွင်ႉၶမ်ၶႃႈၼႃႇ။ ပေႃးမၼ်းၺႃးလႅတ်ႇဢိတ်းၼိုင်ႈၵေႃႈ ဢမ်ႇလႆႈယဝ်ႉ ႁဵတ်းၸိူင်ႉၼႆ ၼႃႈၼႆႉမၢၼ်ႇလမ်ႁဵတ်းၼႆ လူင်းၵႂႃႇႁဵတ်းၼႆၼေႃႈ။ မိူဝ်ႈတႄႇမၼ်း ၶႃႈၵေႃႈဢမ်ႇႁူႉတီႈပွင်ႇမၼ်းၵႃႈႁိုဝ်ၼႃႇ။ ႁေလႄႈ မိူဝ်ႈပွၵ်ႈၼိုင်ႈၼႆႉ မၼ်းမီးၶၢဝ်ႇငၢဝ်းဢွၵ်ႇမႃးၼၼ်ႉ တီႈဢၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈႁေၵေႃႈ ပိူၼ်ႈၶဝ်ႈထတ်းၶူင်းၵၢၼ်တီႈၼိုင်ႈ ဢၼ်ၶဝ်ၵႂႃႇသိုဝ်ႉဢဝ် သပျႃႇဢၼ်တီႈမၼ်းလိူဝ်ၸိူင်ႉၼႆၼႃႇ ပဵၼ်ပိတ်းပဵၼ်ပွတ်းႁေၵေႃႈ မႃးဢိတ်ႇ ပဵၼ်ၵွၼ်ႈပဵၼ်ၵွၼ်ႈ ႁဵဝ်ၵေႃႈၶၢႆထႅင်ႈ။ ယဝ်ႉၶဝ်ၵေႃႈ ၸွင်ႇၺႃႇၶူဝ်းသၼႃးလၢတ်ႈဝႃႈ သပျႃႇၵွၼ်ႈသီၶဝ်ၼႆႉ မၼ်းၸွႆႈလၢင်ႉၼႃႈ ႁဵတ်းႁႂ်ႈၼႃႈၼႆႉမူတ်းသႂ်လီ ယဝ်ႉၵေႃႈႁဵတ်းႁႂ်ႈၼႃႈသႂ် ပေႃးဝႃႈမီးသိဝ် မီးၼႃႈၽႃႈၼႃႈႁၢင်ၵေႃႈ မၼ်းၸွႆႈယူတ်းယႃပၼ် ႁဵတ်းၼႆ ၶဝ်ၵေႃႈၸွင်ႇၺႃႇၶူဝ်းသၼႃးလီၼႃႇၼေႃႈ။ ပေႃးဝႃႈႁဝ်းလႆႈထွမ်ႇလႆႈငိၼ်းၸိူင်ႉၼႆၼႆ ႁဝ်းၵေႃႈၵျေႃႇၼႃႇၸိူင်ႉၼႆၼေႃႈ။ ၽိူဝ်ႇဝႃႈလႆႈႁၼ်ၶၢဝ်ႇငၢဝ်းၸိူင်ႉၼႆ ၶႃႈၼႆႉၵေႃႈတူၵ်းၸႂ်ၼႃႇ လႄႈၶႃႈၵေႃႈဝူၼ်ႉဝႃႈ ၶႃႈၼႆႉတူၵ်းပဵၼ်ယိူဝ်ႇယဝ်ႉယဝ်ႉ မွၼ်းတၢင်းၼႆ ၶႃႈၵေႃႈလႆႈၸႂ်ၸႂ်ၼႃႇၶႃႈၼေႃႈ။ သပျႃႇၵွၼ်ႈ ၶႃႈႁဝ်းသႂ်ႇမွၵ်ႇႁွမ်ၼႆႉ ၸႂ်ႉတိုဝ်းသပျႃႇၵွၼ်ႈၵူၺ်းၶႃႈၼႃႇ ၵွၼ်ႈတီႈမၼ်းပေႃးၵႃႈၶႃႈၼေႃႈ 20 ဝၢတ်ႇ 30 ဝၢတ်ႇဝႃႈႁဝ်း ႁဵတ်းၸိူင်ႉၼႆႁႃႉ သိုဝ်ႉၸိူင်ႉၼၼ် ၸႂ်ႉၼၼ်ႉၼႃႇ ႁႄႉလႄႈ ၼႃႈၼႆႉမၼ်းမီးလွင်ႈၶွင်ႉၶႃႈ မိူဝ်ႈလဵဝ်ၵေႃႈတိုၵ်ႉယူတ်းယႃယူႇ ႁဵတ်းၸိူင်ႉၼႆ ၼႃႈမၼ်းဢူၼ်ႈဢွၼ်ႇၵႂႃႇ ၼႃႈဢူၼ်ႈဢွၼ်ႇ မိူၼ်ၼင်ႇဝႃႈ ဢွၼ်ႇဢႄၼေႃႈ ၺႃးလႅတ်ႇၺႃးႁၢင်ႈၵေႃႈလႆႈ ၺႃးၾူၼ်ၺႃးႁၢင်ႈ ႁဵတ်းၸိူင်ႉၼႆ မိူဝ်ႈလဵဝ်ၵေႃႈတိုၵ်ႉယူတ်းယႃဝႆႉယူႇ ႁႂ်ႈၼႃႈၼႆႉမၼ်းၵႅၼ်ႇၶႅင် ၺႃးလႅတ်ႇၵေႃႈဢမ်ႇပဵၼ်ႁၢင်ႈ ၺႃးလူမ်းၵေႃႈဢမ်ႇပဵၼ်ႁၢင်ႈ ႁဵတ်းၼႆၼေႃႈ။ ဢၼ်ၼႆႉတႄႉ ၶႂ်ႈၼႄၵၼ်ၶႃႈၼႃႇ။ မႃးထႅင်ႈၶႃႈ လွင်ႈၾႃႉၽႃႇၼႆႉ မိူဝ်ႈၾူၼ်တူၵ်းၾႃႉမႅပ်ႈယူႇ ၺႃးမိူဝ်ႈႁဝ်းတိုၵ်ႉတူၺ်းငဝ်းၼႂ်းၾူၼ်း ဢမ်ႇပႆႇယဝ်ႉ တိုၵ်ႉၶႂ်ႈတူၺ်းႁႂ်ႈယဝ်ႉယူႇ။ ၵူၺ်းၵႃႈ ႁဝ်းႁပ်ႉပႅတ်ႈၼႅင်ႈမၼ်းသေၵေႃႈ တူၺ်းၸွင်ႇတေလွတ်ႈၽေးယူႇႁိုဝ်။ ၾူၼ်းတႄႉ ဢမ်ႇပိၵ်ႉ ၽုၺ်ႇဝႆႉယူႇ ၵူၺ်းႁဝ်းပိၵ်ႉၼႅင်ႈ ဢဝ်ၶႂ်ႈဝႃႈ ပိၵ်ႉလႅင်းမၼ်းၼႆၶႃႈၼေႃႈ ပိၵ်ႉလႅင်းမၼ်း ပိၵ်ႉဢိၼ်ႇထႃႇၼႅတ်ႉမၼ်းယဝ်ႉ ၸွင်ႇတေၸၢင်ႈပဵၼ်ၽေးယူႇၶႃႈႁႃႉၼႆၼေႃႈ။ ၶေႃႈၵႂၢမ်းထၢမ်ဢၼ်ၼႆႉၼႆႉ တေလႆႈဝႃႈၸိူင်ႉႁိုဝ်ၶႃႈၼႆ ပေႃးထၢမ်ဝႃႈ လႅပ်ႈတေဢမ်ႇပေႃးပဵၼ်ၽေးၵႃႈႁိုဝ်ၼေႃႈ ၶႃႈဝူၼ်ႉဝႃႈတႄႉၶႃႈၼႃႇ။ ၵူၺ်းၵႃႈ ပေႃးႁႂ်ႈလီတႄႉၵေႃႈ ဢမ်ႇလဵၼ်ႈၼႆႉ တေတိူဝ်းလွတ်ႈၽေးလီဢႃႇၼေႃႈ။ ဢၼ်ၼႆႉလီတႄႉၶႃႈၼႃႇ တီႈပီႈႁဝ်းၶႃႈ တႅမ်ႈတၢင်ႇလၢတ်ႈၼႄမႃးၸိူင်ႉၼႆ လွင်ႈၼႆႉၼႆႉ ၶႃႈတေၶိုၼ်းလဵပ်ႈႁဵၼ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈႁဵဝ်ၵေႃႈ ၶႃႈတေမႃးပိုၼ်ၽႄႈထႅင်ႈၵမ်းၶႃႈၼႃႇ။ ထၢမ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၶႂ်ႈႁူႉၶႂ်ႈထၢမ်ဢီႈသင်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဢၼ်လႂ်တီႈၶႃႈႁူႉၼႆၶႃႈၼႆၵေႃႈ တေလၢတ်ႈပၼ်ၵမ်းလဵဝ်၊ ပေႃးဝႃႈဢမ်ႇႁူႉၼႆၵေႃႈ တေၵႂႃႇႁႃၶေႃႈမုၼ်းမၼ်းသေၵေႃႈ မႃးလၢတ်ႈပၼ်ပီႈၼွင်ႉႁဝ်း ႁဵတ်းၸိူင်ႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈၶႃႈ။ ၶၢဝ်ႇငၢဝ်းႁူင်းၵၢၼ်ႁူင်းငၢၼ်းၶႄႇ ဢၼ်တီႈမႃးပိုတ်ႇဝႆႉတီႈၼႂ်းမိူင်းထႆးၼႆႉ မိူဝ်ႈလဵဝ်ၵေႃႈ ၵူၼ်းဝၢၼ်ႈၶဝ်ဢွၼ်ၵၼ်ဢွၵ်ႇမႃး တူင်ႉတိုၼ်ႇ တူင်ႉၼိုင် ႁႂ်ႈၸွႆႈၵႄႈလိတ်ႈပၼ် ဝႃႈသင်ဝႃႈ ၸိူင်ႉၼႆယဝ်ႉ ႁဵတ်းၸိူင်ႉၼႆဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ၶၢဝ်ႇမုၼ်ၸဝ်ႈၼႆႉ ၵႆႉဢွၵ်ႇမႃးဝႃႈ မႅၼ်ႈယဝ်ႉၶႃႈ၊ ၵႆႉမီးယူႇ ႁဵတ်းၸိူင်ႉၼႆ တီႈၼႂ်းမိူင်းထႆးၼႆႉၼႃႇ။ မႅၼ်ႈၶႃႈ ပဵၼ်မုၼ်ၸဝ်ႈႁူႉၸၵ်းသေတႃႉ ၽႂ်ၵေႃႈယႃႇပေယုမ်ႇၸႂ်ၶႃႈၼႃႇ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢလူဝ်း မၼ်းၸဝ်ႈၼႆႉ ဢႃႇယုပေႃးယႂ်ႇမွၵ်ႈၵႃႈၼႃႈၼေႃႈၼေႃႈ။ ၼၢင်းယိင်းၶဝ်ၵေႃႈ မီးလိုၵ်ႉၵေႃႈဝႃႈ ၶဝ်ၶႂ်ႈလႆႈငိုၼ်းမုၼ်ၸဝ်ႈ၊ မုၼ်ၸဝ်ႈၶဝ်ၵေႃႈ မီးတၢင်းၽိတ်း ၶိုၵ်ႉပႃးၵၼ်တႆႇပၢၵ်ႇမေႃႈၶၢင်ၼၼ်ႉယဝ်ႉ။ ဢေႃႈ ပႃးၵၼ်တႆႇပၢၵ်ႇမေႃႈၶၢင်။ ႁႃးႁႃးႁႃး ဝႃႈ မုၼ်ၸဝ်ႈၵေႃႈ မီးၵိလေႇမိူၼ်ၵၼ် ႁဝ်းတႄႉႁဵတ်းဢမ်ႇလႆႈမုၼ်ၸဝ်ႈၼႆ။ လႃႈ ၸိူင်ႉပီႈႁဝ်းဝႃႈၼႆႉၵေႃႈ ၶိုၵ်ႉဝႆႉယူႇၶႃႈၼႃႇ။ ပေႃးႁဝ်းႁူႉတူဝ်ဝႃႈ ႁဝ်းဢမ်ႇႁဵတ်း ႁဝ်းဢမ်ႇၵမ်လႆႈၼေႃႈ၊ ပေႃးဝႃႈသိုဝ်ႈသိုဝ်ႈၵေႃႈ ပေႃးဢမ်ႇၽၢတ်ႇလႆႈၽူႈယိင်းၼႆၵေႃႈ မၼ်းၵေႃႈဢမ်ႇလူဝ်ႇၵႂႃႇႁဵတ်းမုၼ်ၸဝ်ႈၼႃႇ ငၢႆႈငၢႆႈၵူၺ်းၼေႃႈ။ ပေႃးဝႃႈၸၢတ်ႈပၢၼ်မိူင်းၵူၼ်းၼႆႉ မၼ်းဢမ်ႇလူဝ်ႇ မၼ်းၸႂ်ႈယၢပ်ႇယဵၼ်းဢီႈသင်ၶွင်လၢင်ၶႃႈလူးၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈလၢတ်ႈၸွမ်းလွင်ႈပဵၼ်တႄႉမၼ်းၼႆၶႃႈၼႃႇ။ ႁႂ်ႈၵၢမ်ႇလီၵူႈၵေႃႉၶႃႈ။ ဢေႃႈၶႃႈ မိူၼ်ၵၼ်ၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ၶေႃႈၵႂၢမ်းၶေႃႈလႂ်တွၼ်ႈလႂ် တီႈဝႃႈမၼ်းတူၵ်းႁူင်ႈတူၵ်းႁၢႆ ၶႃႈႁဝ်းသႂ်ႇမွၵ်ႇႁွမ် ဢမ်ႇလႆႈဢၢၼ်ႇမႅၼ်ႈၺႃးလႄႈ ၸိူဝ်းၼႆႉၼေႃႈ ၵေႃႈၶႂၢင်းပၼ်ယႂ်ႇၼမ်သေၵမ်းၼႆၶႃႈ။ ပေႃးဝႃႈဢၢၼ်ႇၵိုတ်းၵိုတ်းၶမ်ၶမ်ၼႆၵေႃႈ ယွၼ်းၼွမ်းဢိတ်းၼိုင်ႈၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ် ၵူႈၵေႃႉၵူႈၵူၼ်းၶႃႈဢေႃႈ။ မႂ်ႇသုင်ၶႃႈ။